မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းၵမ်ႇၽႃႇထုၼ်းၶႃႈၼေႃႈ။ မိူဝ်ႈၼႆႉ ဝၼ်းၵမ်ႇၽႃႇထုၼ်းၼႆၶႃႈဢႃႈ။ မိူဝ်ႈၼႆႉ ဝၼ်းၵမ်ႇၽႃႇထုၼ်း ပေႃးဝႃႈ ၼပ်ႉၸွမ်းဝၼ်းထုၼ်း ဢၼ်ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် ၶဝ်ၸဝ်ႈမၵ်းမၼ်ႈဝႆႉတႄႉ ႁႃႈသူၼ်ၵူၺ်ႈၼႆဝႃႈ။ ၼႂ်းလိူၼ်ႁႃႈၼႆႉ ဝၼ်းသုၵ်း ဝၼ်းၸၼ် ပဵၼ်ဝၼ်းထုၼ်းၶႃႈ။ ပေႃးဢဝ်ၼႂ်းၵျၢမ်း ၸႃႇတိသရၺၢၼ်ႇ မၢၼ်ႇတၢင်းၼႃႈတၢင်းလင် ၸဝ်ႈပေႃႈၶူးလူင် ၸဝ်ႈၵၢင်းသိူဝ် ၸဝ်ႈၶူးလူင် ၸဝ်ႈၶူးမေႃလူင် ၸဝ်ႈၵၢင်းသိူဝ် ၶဝ်ၸဝ်ႈတႅမ်ႈဝႆႉ မၵ်းမၼ်ႈဝႆႉ ၼႂ်းၽိုၼ်ပေႇၽိုၼ်ၵျၢမ်းၼႆႉ လိူၼ်ႁႃႈၼႆႉ ဝၼ်းသွၵ်ႉၵျႃႇ ဝၼ်းတၼင်းလႃႇ ပဵၼ်ဝၼ်းထုၼ်း။ ပေႃးလၢတ်ႈၵႂၢမ်းတႆးၵေႃႈ ဝၼ်းသုၵ်း ဝၼ်းၸၼ် ပဵၼ်ဝၼ်းထုၼ်းၼႆၶႃႈဢေႃႈ။ ၵူၺ်းၵႃႈ ပီႈၼွင်ႉႁဝ်း ၼႂ်းမိူင်းတႆးႁဝ်း ၶဝ်ၵေႃႈလၢတ်ႈၵႂၢမ်းမၢၼ်ႈၵၼ်ၼႃႇၼေႃႈ၊ လၢတ်ႈၵႂၢမ်းမၢၼ်ႈ။ ၵႂၢမ်းမၢၼ်ႈၼႆႉဝႃႈႁိုဝ်ၼႆ တၼင်းၼူၺ်ႇ တၼင်းလႃႇ ဢိင်ႇၵႃႇ ပုတ်ႉတႁူး ၵျႃႇသပတေး သွၵ်ႉၵျႃႇ ၸၼေႇ လႃႇႁု ၶဝ်ၵေႃႈ ၵွပ်ႈပိူဝ်ႈယၢမ်ႈၸိူင်ႉၼၼ်ၼႃႇ၊ ၵွပ်ႈပိူဝ်ႈယၢမ်ႈၸိူင်ႉၼၼ် ၵေႃႈလၢတ်ႈၵႂၢမ်းမၢၼ်ႈတႄႉတႄႉ။ ပေႃးပဵၼ်ၵႂၢမ်းတႆးတႄႉ ပိူၼ်ႈႁွင်ႉဝႃႈ ဝၼ်းဢႃးတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူၼႆႉ ပေႃးပဵၼ်ၵႂၢမ်းတႆးၼႃႇ။ ၼၼ်ႉလႄႈ မိူဝ်ႈၼႆႉ တူၺ်းပၼ်မၢႆၽူင်း တဵမ်ၸဝ်ႉၵေႃႈလႆႈၶႃႈၼႃႇ။ လၢႆဝၼ်းၼႃႇ ဢမ်ႇလႆႈတူၺ်းမၢႆၽူင်း။ မိူဝ်ႈၼႆႉ တူၺ်းမၢႆၽူင်း တူၺ်းၼမ်ႇပၢတ်ႈၽူင်း တူၺ်းပိူဝ်ႇထူဝ်းရသပ်း ဝႃႈႁိုဝ် တူၺ်းမၢႆၸၢၵ်ႈလၢတ်ႈ။ မိူဝ်ႈဝႃး မီးလၢႆၵေႃႉထၢမ်မႃး ၶႃႈၵေႃႈဢမ်ႇလၢတ်ႈ ၶႃႈဢမ်ႇလႆႈလၢတ်ႈ ပေႃးဝႃႈ ၶႃႈလၢတ်ႈပၢႆးယူႇလီ။ ပၢႆးယူႇလီၼႆႉ မၼ်းလမ်ႇလွင်ႈတႃႇၵူႈၵေႃႉ။ မၢႆၽူင်းၼႆႉ မၢင်ၵေႃႉၵေႃႈဢမ်ႇၸႂ်ႉၼႃႇ။ မိူဝ်ႈလဵဝ်ၼႆႉ ၶႃႈႁၼ်ၵူၼ်းတီႈဢမ်ႇၸႂ်ႉၽူင်းၼႆႉ မီးၼမ်ဢႃႈ။ ၶဝ်တိုၼ်းဢမ်ႇၸႂ်ႉၼႃႇ၊ ၶဝ်တိုၼ်းဢမ်ႇၸႂ်ႉ ၶဝ်ဢမ်ႇၵျိူၵ်ႈၶႃႈ။ ၸိူင်ႉၼၼ်ၵေႃႈမီးၶႃႈ ၵူၼ်းႁဝ်း။ မႃးၶႃႈ ၵေႃႉထီႉၼိုင်ႈ ႁူဝ်မၢၼ်ႁူဝ်တီး ႁူဝ်မၢၼ်ႁူဝ်တီး 094 565 0416။ ၶႅမ်ႉၵူႈတူဝ် လီၵူႈတူဝ်။ ၵူၺ်းၵႃႈ သုၼ်မၼ်းမီးသွင်တီႈ။ ပေႃးသုၼ်မၼ်းမီးသွင်တီႈၼႆႉ မၼ်းမိူၼ်ၸိူင်ႉၼင်ႇဝႃႈ မၼ်းမီးႁူးလဝ်ၼႆဝႃႈၼႃႇ။ ပေႃးထၢမ်ဝႃႈ ႁဵတ်းႁိုဝ်ၵႄႈလႃႇၼႆ ၵေႃႈႁႂ်ႈသုၼ်မီးတူဝ်လဵဝ်ၵူၺ်းလႄႈၼႃႇ။ 082 358 9198 ဢၼ်ၼႆႉလီဢေႃႈ ဢၼ်ၼႆႉလီဢေႃႈ။ 092 6866 9012 ဢၼ်ၼႆႉႁႃမႂ်ႇၵႃႈ ႁႃမႂ်ႇၼႃႇ။ 061 742 5943 ဢၼ်ၼႆႉၸႂ်ႉလႆႈၶႃႈ။ 061 243 3815 ဢၼ်ၼႆႉႁႃမႂ်ႇၶႃႈ။ 062 753 4624 ဢၼ်ၼႆႉႁႃမႂ်ႇၶႃႈ။ ပေႃးဝႃႈမီး 27 ၼႃႇ 2772 ၼႆႉၽၢၼ်ငိုၼ်းၼႃႇ 2772 ၼႆႉၽၢၼ်ငိုၼ်း ဢမ်ႇမီးငိုၼ်းၶႃႈ။ 2772 ၼႆႉၽၢၼ်ငိုၼ်း။ 094 418 9559 96 ဢၼ်ၼႆႉမီး 18 ပေႃးမီး 18 ၼႆႉ လူဝ်ႇပႅတ်ႉလူဝ်ႇလႅၼ်ၵိၼ်ပိူၼ်ႈၵူၺ်း၊ ပဵၼ်ၵူၼ်းပႅတ်ႉၵူၼ်းလႅၼ်ၵိၼ်ပိူၼ်ႈ၊ ၸၢင်ႈပႅတ်ႉၸၢင်ႈလႅၼ် ဢမ်ႇၵူဝ်ဝူတ်ႈ ဢမ်ႇၵူဝ်ဝဵၼ်း 18 ၼႆႉၼႃႇ မၼ်းၵေႃႈပႅတ်ႉပိူၼ်ႈ ပိူၼ်ႈၵေႃႈပႅတ်ႉမၼ်း၊ မၼ်းၵေႃႈလွၵ်ႇပိူၼ်ႈ ပိူၼ်ႈၵေႃႈလွၵ်ႇမၼ်း၊ မၼ်းၵေႃႈၵျေႃးပိူၼ်ႈ ပိူၼ်ႈၵေႃႈၵျေႃးမၼ်း၊ မၼ်းၵေႃႈဢမ်ႇယူဝ်းတေႃႇပိူၼ်ႈ ပိူၼ်ႈၵေႃႈဢမ်ႇယူဝ်းတေႃႇမၼ်း၊ ၽူဝ်ၵေႃႈဢမ်ႇမႄး ၽူဝ်ၵေႃႈဢမ်ႇသိုဝ်ႈဢမ်ႇယူဝ်းတေႃႇမေး မေးၵေႃႈဢမ်ႇသိုဝ်ႈဢမ်ႇယူဝ်းတေႃႇၽူဝ် ဢမ်ႇသိုဝ်ႈယူဝ်းတေႃႇၸဝ်ႈၼၢႆး ဢမ်ႇသိုဝ်ႈဢမ်ႇယူဝ်းတေႃႇပေႃႈလဵင်ႉမႄႈလဵင်ႉ ဢမ်ႇသိုဝ်ႈဢမ်ႇယူဝ်းတေႃႇၼႃႈတီႈၵၢၼ်ငၢၼ်း ဢမ်ႇသိုဝ်ႈဢမ်ႇယူဝ်းတေႃႇၽူႈလႂ်ၽႂ်တင်းၼၼ်ႉၼႃႇ ဢမ်ႇလိူဝ်သေတူဝ်မၼ်း မၼ်းတေဢမ်ႇသိုဝ်ႈဢမ်ႇယူဝ်းတေႃႇၼႃႇ။ ၵူၼ်းၼႆႉ လူဝ်ႇလႆႈမီးၸီးၵၢၼ်း တေႃႇတူဝ်ၸဝ်ႈၵဝ်ႇ၊ ၵူၼ်းၼႆႉ လူဝ်ႇလႆႈမီးပၵ်းပိူင် တေႃႇတူဝ်ၸဝ်ႈၵဝ်ႇ၊ ၵူၼ်းၼႆႉ လူဝ်ႇလႆႈႁူႉၸၵ်းတူဝ်ၸဝ်ႈၵဝ်ႇ ဝႃႈၸဝ်ႈၵဝ်ႇပဵၼ်ၵူၼ်းၸိူင်ႉႁိုဝ်၊ ၸဝ်ႈၵဝ်ႇၼႆႉ ပဵၼ်ၵူၼ်းမီးငိုၼ်းၵႃႈႁိုဝ်၊ မီးပိၺ်ႇၺႃႇၵႃႈႁိုဝ်၊ မီးတၢင်းႁူႉၵႃႈႁိုဝ်၊ မီးၼမ်ႉၵတ်ႉၵႃႈႁိုဝ်၊ ဢၵျၢင်ႉလီၵႃႈႁိုဝ်၊ ဢၵျၢင်ႉယွၵ်းၵႃႈႁိုဝ်၊ လူဝ်ႇလႆႈတူၺ်းၶိုၼ်းတူဝ်ၸဝ်ႈၵဝ်ႇ၊ လူဝ်ႇႁူႉၸၵ်းတူဝ်ၸဝ်ႈၵဝ်ႇ။ ပေႃးမီး 18 ၼႆႉ မၼ်းဢမ်ႇႁူႉၸၵ်းတူဝ်ၶႃႈ၊ ပဵၼ်ၵူၼ်းဢမ်ႇႁူႉၸၵ်းတူဝ်၊ တူဝ်မၼ်းတႄႉ မၼ်းဢမ်ႇႁူႉ မၼ်းဢမ်ႇႁူႉ မၼ်းဢမ်ႇႁူႉ။ ၶႂ်ႈႁႂ်ႈပိူၼ်ႈမႃးၸူးႁဝ်း၊ ပေႃးႁဝ်းသမ်ႉပဵၼ်ၵူၼ်းဢမ်ႇလီ၊ ပေႃးႁဝ်းပဵၼ်ၵူၼ်းၽၢၼ်၊ ပေႃးႁဝ်းပဵၼ်ၵူၼ်းတီႈဢမ်ႇၸွႆႈလိူဝ်ပိူၼ်ႈလႆႈ၊ ၽႂ်ၵေႃႈဢမ်ႇမႃးလႃႈ။ ၵူၼ်းႁဝ်းၼႆႉ မၼ်းမီးတၢင်းလၵ်းလႅမ်ၵူႈၵေႃႉ၊ လၵ်းၵူႈၵေႃႉ၊ လႅတ်းၵူႈၵေႃႉ၊ မီးပိၺ်ႇၺႃႇၵူႈၵေႃႉ၊ မီးတၢင်းႁူႉၵူႈၵေႃႉ၊ လၵ်းလႅမ်ၵူႈၵေႃႉ ၵူၼ်းႁဝ်း။ ၵူၺ်းၵႃႈ လၵ်းၽႂ်လၵ်းမၼ်း၊ လႅတ်းၽႂ်လႅတ်းမၼ်း၊ ၺၢၼ်ႇၽႂ်ၺၢၼ်ႇမၼ်း၊ ၼမ်ႉၵတ်ႉၽႂ်ၼမ်ႉၵတ်ႉမၼ်း။ မၢႆၽူင်းဢၼ်မီးသုၼ်ၼၼ်ႉ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း၊ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ ပေႃးဝႃႈသုၼ် ၵေႃႉလႂ်မီးသုၼ် သွင်တူဝ် သၢမ်တူဝ်ၼႆႉ ဢမ်ႇလီသေမဵဝ်းၶႃႈ၊ ဢမ်ႇလီသေမဵဝ်း။ ၵေႃႉလႂ်ၸႂ်ႉသုၼ်ၼမ် ၵေႃႈဢမ်ႇလူဝ်ႇထၢမ်သင်ဢႃႈ၊ ၵႂႃႇယူႇၸမ်ႁႂ်ႈပႂ်ႉတူၺ်းၵၼ်လႃႈ။ ၵူၼ်းၵေႃႉၼႆႉ သိူမ်ႇ သိူမ်ႇ ၵႂၢမ်းတႆးဝႃႈ သိူမ်ႇၼႃႇ သိူမ်ႇလူင်း သိူမ်ႇလူင်းတႄႉ ဝႃႈမိူဝ်ႈၵႂၢမ်းတႆးႁဝ်း သိူမ်ႇၼႆႉ သုတ်ႉထွႆလူင်းတႄႉ သုတ်ႉထွႆလူင်း။ ပေႃးပဵၼ်ၵူၼ်းမီးဢူႈမီးၽုင်းၵေႃႈ ဢူႈၽုင်းမၼ်းၵေႃႈတေယွမ်းလူင်း ယွမ်းလူင်း ယွမ်းလူင်းၼႃႇ။ ပေႃးပဵၼ်ၵူၼ်းမီးဢူႈမီးၽုင်းၵေႃႈ ဢူႈၽုင်းတေယွမ်းလူင်း ယွမ်းလူင်း။ ပေႃးပဵၼ်ၵူၼ်းတႄႉၵူၼ်းဝႃႈၼႆၵေႃႈ ပေႃးႁိုင်မႃးၵေႃႈ ပဵၼ်ၵူၼ်းဢမ်ႇတႄႉဢမ်ႇဝႃႈ မၼ်းသိူမ်ႇဢႃႇ သိူမ်ႇလူင်း သိူမ်ႇလူင်းႁႂ်ႈၼႆႉ ၵႂၢမ်းတႆးဝႃႈ ႁိုဝ် မၼ်းသိူမ်ႇၼႃႇ မၼ်းသုၼ်ႉၼႆယဝ်ႉ သုၼ်ႉလူင်း သုၼ်ႉလူင်းၼႆယဝ်ႉ။ ႁဝ်းလိုမ်းၵႂၢမ်းတႆးဢႃႇၼႃႇ ႁဝ်းမႃးတႄႇမိူဝ်ႈ 1984 ႁဝ်းၽၢတ်ႇမိူင်းတႆးမႃး ႁဝ်းၶိုၼ်းမိူဝ်းပွၵ်ႈလဵဝ်ၵူၺ်း ႁဝ်းၵေႃႈ ၵႂၢမ်းတႆးႁဝ်းၵေႃႈ ႁဝ်းၶိုၼ်းၽိုၵ်းဢဝ်ၵူၺ်းၼႆႉၼႃႇ။ မိူဝ်ႈႁဝ်းမႃးမႂ်ႇ ယူႇမႃးတေႃႇထိုင် 20 ပီတႄႉ ၵႂၢမ်းလေႃးလႄးမူတ်းဢႃႇ။ ၵႃႈၼႆႉ မိူဝ်ႈပူၼ်ႉမႃးမွၵ်ႈ 5 ပီ 6 ပီ ၵႃႈၼႆႉ ႁဝ်းႁၼ်ပိူၼ်ႈလၢတ်ႈ မဵဝ်းၼႆႉ လၢတ်ႈၼႂ်းၽူင်းၼႆႉ ၵႂၢမ်းထႆးၼႆႉ ၶဝ်ဝႃႈ လၢႆႉသူတ်ႉၼႆႉၼႃႇ။ ၵႂၢမ်းတႆးႁဝ်းတႄႉ တေဝႃႈႁိုဝ်တႄႉ ဢမ်ႇႁူႉ။ ႁဝ်းသမ်ႉ ဝႃႇသၼႃႇပႃးၼေႃႈ ဝႃႇသၼႃႇပႃး လွင်ႈဢုပ်ႇလွင်ႈလၢတ်ႈၼႃႇ ႁဝ်းဝႃႇသၼႃႇပႃး ႁဝ်းၵေႃႈၶိုၼ်းမႃးၽိုၵ်း ႁဝ်းမႃးၽိုၵ်းၵႂၢမ်းတႆးၶိုၼ်း။ မိူဝ်ႈႁဝ်းလၢတ်ႈမႂ်ႇမႂ်ႇၼႆႉ ပိူၼ်ႈတႅမ်ႈမႃးဝႃႈ ႁဝ်းလုင်းလၢတ်ႈထၢင်ႇဢႃႇၼႆဝႃႈ ၵႂၢမ်းမၢၼ်ႈၶိုင်ႈ ၵႂၢမ်းတႆးၶိုင်ႈ ၵႂၢမ်းယူၼ်းၶိုင်ႈ ၵႂၢမ်းထႆးၶိုင်ႈ ၵေႃႈဢမ်ႇႁူႉတီႈပွင်ႇမၼ်းၶႃႈ။ မိူဝ်ႈမႂ်ႇမႂ်ႇၼႃႇ ပတ်ႉၵႂႃႇႁႂ်ႈၼၼ်ႉၼႃႇ ဢၼ်လႂ်ပဵၼ်ၵႂၢမ်းယူၼ်း ဢၼ်လႂ်ပဵၼ်ၵႂၢမ်းထႆး ဢၼ်လႂ်ပဵၼ်ၵႂၢမ်းတႆး ဢၼ်လႂ်ပဵၼ်ၵႂၢမ်းမၢၼ်ႈၼႆႉ ဢမ်ႇႁူႉ။ မိူၼ်ၸိူင်ႉၶဝ်ႈၸၢၼ်ၼၼ်ႉၼႃႇ ဝတ်းလေႃးၵၼ်မူတ်း။ ႁဵတ်းၼၼ်ယူႇၵႂႃႇမွၵ်ႈႁႂ်ႈ ပီ 2 ပီ။ ၵမ်းၼႆႉ ၽိုၵ်းတိၵ်းတိၵ်းဢႃႇ ၵႂၢမ်းတႆးႁဝ်း ပေႃးၽိုၵ်းတိၵ်းတိၵ်းဢႃႇ ဝေႃးႁႃႇလၢတ်ႈတႆးႁဝ်းၼႆႉ လႆႈၵႃႈလႂ်ၼႆႉ ၵႂႃႇထွမ်ႇဢၼ်ပိူၼ်ႈႁေႃးတြႃးၵမ်းၼႆႉ မုၼ်ၸဝ်ႈၶဝ်ဢၼ်ႁေႃးတြႃး မီးလၢႆပႃးၼေႃႈ မီးလၢႆလၢႆပႃးၼေႃႈ မုၼ်ၸဝ်ႈႁဝ်း မုၼ်ၸဝ်ႈ ၸဝ်ႈသင်ႇၶႃႇၸဝ်ႈဢၼ်ႁေႃးတြႃးၼႆႉၼႃႇ ႁဝ်းၵေႃႈ ၵႂႃႇဢဝ်မႃးတြႃးၼႆႉ မႃးထွမ်ႇတီႈလဵဝ် ၶဝ်ႁေႃးတြႃးၼႆႉ ၶဝ်ဝႃႈႁိုဝ် ဝေႃးႁႃႇလၢတ်ႈတႆးၼႆႉၼႆႉ ႁဝ်းထွမ်ႇဝေႃးႁႃႇလၢတ်ႈၶဝ်ၼႃႇ ႁဝ်းထွမ်ႇဝေႃးႁႃႇလၢတ်ႈ ၶေႃႈၵႂၢမ်းၼႃႇ ႁဝ်းဢမ်ႇၸႂ်ႈထွမ်ႇတြႃးၼႃႇ တြႃးၵေႃႈထွမ်ႇပႃးၵူၺ်းၵႃႈ တြႃးၼႆႉ ဢသၢင်ႈသုင်ၼႃႇၼေႃႈ ပႃႇရမီႇ ပေႃးဢမ်ႇမီးပႃႇရမီႇၼႆႉ ဢမ်ႇပွင်ႇၸႂ်လႃႇၼႃႇ ပေႃးဝႃႈတြႃး တႄႇဝႃႈ ႁဝ်းၶႃႈထွမ်ႇဢဝ်ဝေႃးႁႃႇလၢတ်ႈ ဢၼ်ၶဝ်လၢတ်ႈၼၼ်ႉ ႁဝ်းၵေႃႈ ႁဝ်းမႃးယိုင်ႈ ႁဝ်းၶိုၼ်းလၢတ်ႈၶိုၼ်း ႁဝ်းၸင်ႇၵွႆႈ မိူဝ်ႈလဵဝ်ၼႆႉ ၵႂၢမ်းတႆး ၶႅမ်ႉမႃးၼမ်ၼႃႇဝႃႈ ၶႅမ်ႉၶိုၼ်ႈ ၶႅမ်ႉၶိုၼ်ႈၼႃႇ။ ဢၼ်ဢမ်ႇလီၼၼ်ႉ ပဵၼ်ဢီႈသင်လၢႆလၢႆၼႃႇ တႅမ်ႈဝႆႉၼႃႇ တီႈဢမ်ႇလီၼႃႇ။ ဢၼ်ပေႃးႁဝ်းၵႂႃႇသိုဝ်ႉၼႆႉ ပေႃးႁဝ်းၵႂႃႇသိုဝ်ႉၼႃႇ တႅမ်ႈဝႆႉလႄႈၼႃႇ တူဝ်ၼပ်ႉၸိူဝ်းၼႆႉၼႆႉ ပိူၼ်ႈဢဝ်လႃးလႃးၶႃႈ 12 13 18 ဢၼ်ၼႆႉ ပိူၼ်ႈဢဝ် ပိူၼ်ႈတိုၼ်းဢဝ်ၼႃႇ။ ယဝ်ႉၵေႃႈ ထႅင်ႈထႅဝ် 27 37 67 ဢၼ်ၼႆႉ ပိူၼ်ႈတိုၼ်းဢဝ် မိူင်းလႂ်ၵေႃႈ ပိူၼ်ႈဢဝ် ဢမ်ႇလိူဝ်သေ မိူင်းၶႄႇလူင်ဢႃႈ မိူင်းႁွင်ႇၵွင်ႇဢႃႈ ၶဝ်ဢမ်ႇဢဝ်၊ မိူင်းဢွၼ်ႇ မိူင်းဢိတ်း မိူင်းသိင်ႇၵပူဝ်ႇ မိူင်းသထေး ၶဝ်ၵေႃႈဢမ်ႇဢဝ်။ တူဝ်ၼပ်ႉၸိူင်ႉၼႆၼႃႇ ၶဝ်ဢမ်ႇဢဝ်။ ဢမ်ႇလိူဝ်မိူင်းဢင်းၵိတ်ႉၼႆႉ၊ ဢင်းၵိတ်ႉၼႆႉ ၶိုၼ်ႈယႂ်ႇၵႃႈႁိုဝ်၊ ဢင်းၵိတ်ႉၼႆႉ ၶိုၼ်ႈယႂ်ႇ။ ပိူၼ်ႈပေႃးဝႃႈ ၵူၼ်းဢၼ်မျၢတ်ႈလိူဝ်ပိူၼ်ႈ ၼႂ်းၵမ်ႇၽႃႇ ဢင်းၵိတ်ႉၼႆႉ ၶဝ်ဢမ်ႇဢဝ်ၶႃႈ။ တူဝ်ၼပ်ႉၸိူင်ႉၼႆ ၶဝ်ဢမ်ႇဢဝ်လႃးလႃး၊ ၶဝ်ဢမ်ႇဢဝ်။ ပေႃးဝႃႈ ၵႂႃႇသိုဝ်ႉပပ်ႉမႃးဢၢၼ်ႇတူၺ်းလႄႈ ၽူင်းၼမ်ႇပိူဝ်ႇ ဝိၼ်ႇၼမ်ႇပိူဝ်ႇၼႆႉ ၶဝ်တႅမ်ႈဝႆႉ။ ၽႃႇသႃႇဢင်းၵိတ်ႉၼႆႉ ဢင်းၵိတ်ႉၼႆႉ ပပ်ႉၶဝ်ၼႆႉၼႃႇ ယဝ်ႉၵေႃႈ မီးထႅင်ႈပပ်ႉမၼ်းၵေႃႈ လိုမ်းပႅတ်ႈယဝ်ႉဢႃႈ။ ဢင်းၵိတ်ႉၶဝ်ၵေႃႈ တႅမ်ႈဢွၵ်ႇမႃး မီးသၢမ်ပပ်ႉၼႃႇ။ ၵေႃႈမိူၼ်ၵၼ်တင်းထႆး မိူၼ်ၵၼ်တင်းဢၼ်ၶႃႈလၢတ်ႈၼႆႉ ပေႃးမီးတူဝ် 12 13 18 ၼႆႉ ၶဝ်ၵေႃႈဢမ်ႇသိုဝ်ႉ ၶဝ်ဢမ်ႇဢဝ်။ ပေႃးမၼ်းမီး 27 37 67 ၶဝ်ၵေႃႈဢမ်ႇဢဝ်ၼႃႇ။ ယဝ်ႉၵေႃႈ 0 ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ 0 ႁႂ်ႈမီးတူဝ်လဵဝ်ၵူၺ်း။ ဢၼ်ၼႆႉပိူၼ်ႈ မၼ်းပဵၼ်တၢင်ႇၼႆႉ မိူၼ်ၵၼ်မူတ်းဢႃႈ၊ ဢမ်ႇဝႃႈမိူင်းဢိၼ်းတီးယႃး ဢမ်ႇဝႃႈမိူင်း ၼႂ်းလုမ်ႈၾႃႉၼႆႉ မိူၼ်ၵၼ်မူတ်းဢႃႈ ပဵၼ်တၢင်ႇၼႆႉ။ ပိၺ်ႇၺႃႇ လေႃးၵၼႆႉၼႃႇ မၼ်းမိူၼ်ၸိူင်ႉၼင်ႇ ငဝ်ႈႁၢၵ်ႈတူၼ်ႈ ပဵၼ်ဢၼ်လဵဝ်ၵၼ်ၼႃႇ ဢၼ်လဵဝ်ၵၼ်ၼႃႇ။ ၵႂၢမ်းတႆးႁဝ်း ၸိူမ်ႈလူင်းၼႃႇ ၸိူမ်ႈလူင်းၼႃႇၼႃႇ ၸိူမ်ႈလူင်းဝႃႈ ၵႂၢမ်းတႆးႁဝ်း ပိူၼ်ႈဝႃႈ ၸိူမ်ႈလူင်းၼႃႇ။ တေႃႈ ၶွပ်ႈၶုၼ်း ၶွပ်ႈၸႂ်ၼႃႇ တီႈလၢတ်ႈၼႄ။ 081 571 4789 ၼႃႇ။ ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ 094 256 9286 ဢၼ်ၼႆႉ လီၶႃႈ လီတႄႉတႄႉၶႃႈ။ 098 786 4629 ဢၼ်ၼႆႉၵေႃႈ လီတႄႉတႄႉၶႃႈ။ ပေႃးပဵၼ်ၵူၼ်းယိင်းၼႆႉ ပေႃးမီး 29 24 26 28 ၸိူဝ်းၼႆႉၼႃႇ ပေႃးပဵၼ်ၵူၼ်းယိင်းၼႆႉ ၶႅမ်ႉထူၼ်ႈဢႃႈ။ ပေႃးဝႃႈ 29 ၼႆႉ ၼၢင်းယိင်းၼႆႉ ႁၢင်ႈလီလိူဝ်ၵဝ်ႇၼႆႉ မၼ်းမီးဢေႃးရႃႇ။ ပေႃးပိူၼ်ႈႁၼ်ၼႆႉၼႃႇ ၼၢင်းယိင်းၵေႃႈလႆႈမီးဢေႃးရႃႇ မီးဢၸုၼ်းၼႃႇ ၵႂၢမ်းတႆးႁဝ်းဝႃႈ ဢၸုၼ်း။ 29 ၼႆႉၼႃႇ 29 ၼႆႉ ပွင်ႇဝႃႈ ႁၢင်ႈလီလိူဝ်ၵဝ်ႇၼႃႇ ၵႂၢမ်းတႆးႁဝ်း။ မိူၼ်ၸိူင်ႉၼင်ႇ ၼၢင်းသမီးၼႆႉ ၶဝ်ၵျိူၵ်ႈၼႃႇ 29 ၼႆႉ ၵေႃႈဝႃႈ ၼၢင်းသမီးၼႆႉ ၶဝ်လူဝ်ႇတၢင်းႁၢင်ႈလီ ယဝ်ႉၵေႃႈ လူဝ်ႇမီးၵူၼ်းတူၺ်းၶဝ်ၼမ်ၼမ်။ 429 924 ၸိူဝ်းၼႆႉ ပဵၼ်တူဝ်ၼပ်ႉ ဢၼ်ၼၢင်းသမီးၶဝ်ၵျိူၵ်ႈထူၼ်ႈဢႃႈ။ ၵူၺ်းၵႃႈ ဢမ်ႇၸႂ်ႈၼၢင်းသမီးၵေႃႈယဝ်ႉ ပေႃးပဵၼ်ၵူၼ်းယိင်းၼႆႉ လီမီးဢိူဝ်ႈၼႃႇ 29 24 26 28 လီမီးဢိူဝ်ႈ။ ၵူၺ်းၵႃႈ ပေႃးဝႃႈႁႂ်ႈၸပ်းၵၼ် ပေႃးၼႆၵေႃႈ 924 429 ၼၼ်ႉၼႃႇ ပေႃးႁႂ်ႈၸပ်းၵၼ်ၼႃႇ ၶႅမ်ႉၼႃႇ ပုၼ်ႈတႃႇၼၢင်းယိင်း။ ပေႃးပဵၼ်ၵူၼ်းၸၢႆးသမ်ႉ 635 635 ပေႃးပဵၼ်ၵူၼ်းၸၢႆးၼႃႇ ႁၢင်ႈလီလိူဝ်ၵဝ်ႇ ပေႃးမီး။ ပေႃးၵူၼ်းၸၢႆးၵေႃႈလႄႈ ၶႂ်ႈပဵၼ်ၵူၼ်းႁၢင်ႈလီလိူဝ်ၵဝ်ႇၼႃႇ ၵႂႃႇသိုဝ်ႉတူဝ်ၼပ်ႉ 635 မႃးၸႂ်ႉ။ 094 959 8360 ႁႃမႂ်ႇၶႃႈ။ 063 539 8826 လီၶႃႈ။ ၵမ်းၼႃႈ ႁဝ်းတေဢဝ်မႃးၸမ်ၸမ်ဢိတ်းၵႆၼႃႇ။ 09 818 904 37 ဢၼ်ၼႆႉ ႁႃမႂ်ႇၶႃႈ။ 098 865 5985 ၼႃႇ။ လႆႈယဝ်ႉၶႃႈ ဢၼ်ၼႆႉ ၸႂ်ႉလႆႈယဝ်ႉ ၶႅမ်ႉၼႃႇယဝ်ႉၶႃႈ။ ၶႂ်ႈတူၺ်းလုၵ်ႈဝၼ်း ဝၼ်းသုၵ်း လႄႈ ဝၼ်းၸၼ် ပဵၼ်ႁိုဝ်ၽွင်ႈၶႃႈ။ ပေႃးလုၵ်ႈၶႂ်ႈတူၺ်းၼႆ ပိူၼ်ႈတေလႆႈတႅမ်ႈဝႃႈ ၵူၼ်းဝၼ်းသုၵ်း ဢသၢၵ်ႈ 30၊ ၵူၼ်းဝၼ်းၸၼ် ဢသၢၵ်ႈ 40 ၸိူင်ႉၼႆ ၸင်ႇၵွႆႈတူၺ်းလႆႈၼႃႇ ၸင်ႇၵွႆႈတူၺ်းလႆႈ။ 099-220-5227 ဢၼ်ၼႆႉ ႁႃမႂ်ႇၶႃႈ။ 089-447-9429 ဢၼ်ၼႆႉ လီဢႃႈ ၶႅမ်ႉၸႅင်ႈၶႃႈ။ 096-817-93912 ဢၼ်ၼႆႉ ႁႃမႂ်ႇၶႃႈ။ 099-485-6619၊ 099-484-2848 ဢၼ်လႂ်တေလႆႈလီ ပေႃးသြႃႇ။ ဢၼ်ထီႉသွင်ၼၼ်ႉလီဢေႃႈ။ 099-484-2848 ဢၼ်ၼႆႉ လႆႈငိုၼ်းလီဢေႃႈ။ ဢၼ်တီႈ 19 ၼႆႉ ၵူၼ်းယိင်းၼႆႉ ပိူၼ်ႈၸႂ်ႉ 19၊ ၵူၼ်းယိင်းၼႆႉ ပိူၼ်ႈၸႂ်ႉ 19၊ ပိူၼ်ႈပၼ်ၵူၼ်းၸၢႆးၸႂ်ႉၵူၺ်း 19 ၼႆႉ။ 19 ၼႆႉ ပဵၼ်တႃဝၼ်းၼေႃႈ၊ မၼ်းပဵၼ်တႃၵူၼ်းၸၢႆးၸႂ်ႉၵူၺ်း၊ မႄႈယိင်းၸႂ်ႉတႄႉ ဢမ်ႇလႆႈ။ ၵႂၢမ်းထႆးၼႆႉ ပိူၼ်ႈဝႃႈ ၽြႃးသူင် 14 ၼႃႇလီ 19 ၼႆဝႃႈ။ ပိူၼ်ႈႁဵတ်း ပိူၼ်ႈဢဝ်လႃးလႃး။ ပေႃးပႃးၵႂၢမ်းတႆးၼႆႉ ဝႃႈႁိုဝ်ၼႆ ပေႃးၵႂၢမ်းတႆးႁဝ်းဝႃႈ ၸဝ်ႈသင်ႇၶႃႇၼႆႉ 14၊ ၽူႈယိင်းၼႆႉ 19 ၼႃႇ၊ ပိူၼ်ႈတိုၼ်းဢဝ် ပိူၼ်ႈဝႄႈၶႃႈ ပိူၼ်ႈဝႄႈ ၶဝ်ဝႄႈၵၼ်ၶႃႈ။ ပေႃးပဵၼ်ၸဝ်ႈသင်ႇၶႃႇၼႆႉ ၶဝ်ဢမ်ႇဢဝ် 14၊ ပေႃးပဵၼ်မႄႈယိင်းၼႆႉ ၶဝ်ဢမ်ႇဢဝ် 19၊ 19 91 ၶဝ်တိုၼ်းဢမ်ႇဢဝ်။ ႁဵတ်းသင်လႄႈ ပဵၼ်ၸိူင်ႉၼၼ်ၼႆ သြႃႇမိူင်းလီၵေႃႈ ၵႂႃႇထၢမ်တူၺ်း။ မႄႈယိင်း ပေႃးမီး 19 ၼႆႉ မၼ်းၵျႃႉၼႃႇ၊ မၼ်းမိူၼ်ၸိူင်ႉၵူၼ်းလဵၵ်းၵူၼ်းတွင်းၼၼ်ႉၼႃႇ။ ၵမ်းၼႆႉ ၵူၼ်းၸၢႆးၵေႃႉလႂ်ၵေႃႈ ဢမ်ႇႁတ်းၵႂႃႇၵဝ်းဢႃႈ၊ ၵူၼ်းၸၢႆးၵေႃႉလႂ်ၵေႃႈ ဢမ်ႇႁတ်းၵႂႃႇယူႇၸမ်ဢႃႈ၊ ၵူၼ်းၸၢႆးၵေႃႉလႂ်ၵေႃႈ ဢမ်ႇႁတ်းၵႂႃႇဢုပ်ႇဢႃႈ၊ ၶွင်ၵျႃႉၼႃႇလူး။ ႁွၼ်းၽိုၼ်းၵေႃႈပဵၼ်မၼ်း၊ လွမ်ႉႁူဝ်ႉၵေႃႈပဵၼ်မၼ်း၊ တီႇသူၼ်ၵေႃႈပဵၼ်မၼ်း၊ ထႆၼႃးၵေႃႈပဵၼ်မၼ်းဢႃႈ။ မႄႈယိင်းၵေႃႉၼႆႉ ပဵၼ်ၵူၼ်းလဵၵ်းၵူၼ်းတွင်းဢႃႈ။ ၵူၼ်းၸၢႆးၼႆႉ ၵႂႃႇလမ် ပေႃးၵႂႃႇႁၼ်မၼ်းၼႆၵေႃႈ ဢမ်ႇႁတ်းၵဝ်းဢႃႈ၊ ဢမ်ႇႁတ်းဢုပ်ႇဢႃႈ။ မၼ်းၵျႃႉၼႃႇလူး၊ ၵျႃႉႁႂ်ႈႁဝ်းပႅတ်ႈယဝ်ႉၼႃႇ။ ပေႃးၸိူင်ႉၼၼ်ၵေႃႈ ဢမ်ႇလႆႈၽူဝ်၊ ၽူဝ်ၼႆႉ ဢမ်ႇၸၢင်ႈလႆႈဢႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ဢမ်ႇၸႂ်ႉၵၼ်ၼႆၶႃႈ။ မႄႈယိင်းၼႆႉ ပေႃးမီး 19 ၼႆ ၵျႃႉၼႃႇဢႃႈလႃႈ၊ မၼ်းၵႂႃႇပဵၼ် ၸႂ်ပဵၼ်ၵူၼ်းၸၢႆးပႅတ်ႈဢႃႈ ၼႃႇ၊ ၸႂ်ပဵၼ်ၵူၼ်းၸၢႆး ပဵၼ်ၵူၼ်းလဵၵ်းၵူၼ်းတွင်း။ ထႆၼႃး လွမ်ႉႁူဝ်ႉ ပေႃႉၶဝ်ႈ ႁေႃႈလေႃႉႁေႃႈဝူဝ်း ၵၢၼ်ၵျၢမ်းတၢင်းလူင်ၼႆႉ မၼ်းဢဝ်ပႅတ်ႈမူတ်းဢႃႈ ၼႃႇ။ ၼၼ်ႉလႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ဢမ်ႇၸႂ်ႉၵၼ်ၼႃႇၶႃႈ။ ၵူၼ်းလူဝၼ်းတိတ်ႉ ဢသၢၵ်ႈ 37 ၼႆႉၼေႃႈ၊ သိတ်ႉလႄးလီ တူင်းသႅၼ်းၼိတ်ႉ ၵိုတ်းႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢႃးတိတ်ႉ ပီၼႆႉၼႃႇ မီး 10 မဵဝ်းဢႃႈ။ ၽေးၼႆႉ မီး 10 မဵဝ်း၊ ၽေးၼႆႉၼႃႇ ၽေးၼႆႉ မီး 10 မဵဝ်းဢႃႈ။ လွင်ႈလိူတ်ႇမႆႈ၊ လွင်ႈလူႉသုမ်း၊ လွင်ႈၸဵပ်း လိူတ်ႈဢွၵ်ႇ၊ လွင်ႈလူမ်ႉလူတ်ႉ၊ လွင်ႈတူၵ်းၶွၵ်ႈ၊ လွင်ႈၽိတ်းမေႃးၵၼ်၊ လွင်ႈသုမ်းၶူဝ်းၶွင်၊ လွင်ႈလိူတ်ႈဢွၵ်ႇ၊ လွင်ႈလႆႈၶၢႆႉလႆႈပၢႆႈ၊ လွင်ႈၽိတ်းမေႃးၵၼ်၊ လွင်ႈယူႇဢမ်ႇလီ၊ ၺႃးၽီ၊ ၼွၼ်းၽၼ်ႁၢႆႉ ၸိူဝ်းၼႆႉၼႆႉ။ ၽႂ်လႂ်ၼႆႉ ၵူၼ်းဝၼ်းတိတ်ႉ ဢသၢၵ်ႈ 37 ၼႆႉ ပွင်ႇဝႃႈ ပီၼႆႉ ၵျူဝ်ႇႁၢႆႉ သုတ်းသုတ်းဢႃႈ။ ၵျူဝ်ႇၼႆႉ ၵူၼ်းဝၼ်းဢႃးတိတ်ႉၼႆႉ ပဵၼ်ထၢတ်ႈၾႆးၼေႃႈ။ ၵူၼ်းဝၼ်းဢႃးတိတ်ႉၼႆႉ ပဵၼ်ထၢတ်ႈၾႆး။ ၵျူဝ်ႇၼႆႉ သမ်ႉၵႂႃႇတူၵ်းၶဝ်ႈၼႂ်းၸၼေႇ၊ ၸၼေႇသမ်ႉ ပဵၼ်ထၢတ်ႈၾႆးထႅင်ႈဢႃႈ။ ပိူၼ်ႈဝႃႈ ဢၢၼ်ႇတေႃးၵပ်ႉပေႇ။ ၵမ်းၼႆႉ ဢၢၼ်ႇတေႃးၼႆႉ မၼ်းပဵၼ်တၼင်းၼူၺ်ႇတင်းၸၼေႇ၊ တႃဝၼ်းဢွၵ်ႇသွင်လုၵ်ႈဢႃႈ မႆႈဢမ်ႇမႆႈၵေႃႈ မိူၼ်ၼၼ်ၼႃႇ။ တၢင်းမႆႈမိူင်းၵူၼ်းၼႆႉတႄႉ ႁွပ်ႈႁူဝ်ပီၼႆႉတႄႉ။ ပေႃးၶႂ်ႈႁူႉ လွၵ်းလၢႆးၵႄႈ လွင်ႈဢမ်ႇလီၼၼ်ႉ ႁႂ်ႈပူၼ်ႉၵႂႃႇ ပေႃးၼႆ ပေႃးၶႂ်ႈႁူႉလွၵ်းလၢႆးၵႄႈ မီးယူႇ။ လွၵ်းလၢႆးၵႄႈမၼ်းၵေႃႈ ဝၼ်းၸၼေႇ ၵၢင်ၶိုၼ်း 10 မူင်း ၼႃႇ၊ ဝၼ်းၸၼေႇ ၵၢင်ၶိုၼ်း 10 မူင်း၊ ဝၼ်းသဝ် ၵၢင်ၶိုၼ်း 10 မူင်း ႁႂ်ႈဢဝ်ၶႅပ်းတိၼ် ဢၼ်ႁဝ်းသႂ်ႇၼႆႉ ၼိုင်ႈၵူႈ၊ ၵူၼ်ဢၼ်ႁဝ်းသႂ်ႇၼႆႉ ၼိုင်ႈတူဝ်၊ လႄႈၵေႃႈ သိူဝ်ႈဢၼ်ႁဝ်းသႂ်ႇၼႆႉ ၼိုင်ႈတူဝ်။ ႁဝ်းသႂ်ႇတင်းဝၼ်းၼႃႇ မိူဝ်ႈၼႆႉ မၼ်းမီးႁိူဝ်ႇမီးၶႆးႁဝ်း ႁဝ်းႁဵတ်းၵၢၼ်တင်းဝၼ်းၼႃႇၼေႃႈ။ ႁဝ်းၵေႃႈ ဢမ်ႇလူဝ်ႇသၵ်ႉ ဢမ်ႇလူဝ်ႇလွႆးၶႃႈ။ ႁဝ်းဢဝ်သွၵ်းတိၼ်ၵူႈ ၵူၼ်ၽိုၼ်သိူဝ်ႈၽိုၼ်ၼႆႉ ပေႃးၵၢင်ၶိုၼ်း 10 မူင်းၼႆႉ ႁႂ်ႈဢွၵ်ႇႁိူၼ်းၵႂႃႇ၊ ဢွၵ်ႇႁိူၼ်းၵႂႃႇ ၸူဝ်းတႆးၵေႃႉတႆးသေႇၵႂႃႇ၊ ၸူဝ်းတႆးၵေႃႉႁႂ်ႈၵႂႃႇ။ ပေႃးၵႂႃႇၵေႃႉလဵဝ်ၵေႃႈ ၵူဝ်ၽီၵူဝ်ၽဵတ်ႇ ၼၼ်ႉၼႃႇ။ ပိူၼ်ႈဝႃႈၼၼ်ၼႃႇ ၵၢင်ၶိုၼ်းၼႆႉၼႃႇ။ ပေႃးၵၢင်ၶိုၼ်း 10 မူင်းၼႆႉ ၵႂႃႇႁွတ်ႈတီႈၽင်ႇၼမ်ႉ ဢဝ်သွၵ်းတိၼ်ၼႆႉ ထိုမ်လူင်းၵႂႃႇ ပုင်း၊ ဢဝ်ၵူၼ်ၼႆႉ ထိုမ်လူင်းၵႂႃႇ ပုင်း၊ ဢဝ်သိူဝ်ႈၼႆႉ ထိုမ်လူင်းၵႂႃႇ ပုင်း ၼႃႇ။ ယႃႇပေသႂ်ႇထူင်ၼႃႇ၊ ပိူၼ်ႈသႂ်ႇထူင် တေလႆႈပႅတ်ႈ ႁဵတ်းၼၼ်ၼႃႇ။ ပႅတ်ႈႁေၵေႃႈ သွၵ်းတိၼ်ၵေႃႈ ထိုမ်ပႅတ်ႈ၊ ၵူၼ်ၵေႃႈ ထိုမ်ပႅတ်ႈ၊ သိူဝ်ႈၵေႃႈ ထိုမ်ပႅတ်ႈ၊ မၼ်းတေၸူမ်လူင်းၵႂႃႇၼႂ်းၼမ်ႉၼၼ်ႉ။ ၵမ်းၼႆႉ သူၸဝ်ႈၵေႃႈ လၢတ်ႈဝႃႈ ၽိုင်ႈ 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 ၵႃႈပဵၼ်ၶေႃႉတင်းသဵင်ႈ၊ ၵႃႈပဵၼ်ၽေး လွင်ႈလိူတ်ႇမႆႈတင်းသဵင်ႈ၊ ၵႃႈပဵၼ်ယၢၼ်ႇသူႇတင်းသဵင်ႈ၊ ၵႃႈပဵၼ်မဵဝ်းဢမ်ႇလီတင်းသဵင်ႈၼၼ်ႉ ႁႂ်ႈမၼ်းတူၵ်းၵႂႃႇၸွမ်းၶူဝ်းယွၵ်းၼႆႉ လႆၵႂႃႇ လွင်ႈၵႂႃႇၸွမ်းၼမ်ႉ ၵႂႃႇၵႆၵႆ ပႆလိုၵ်ႉလိုၵ်ႉသေၵမ်းၶႃႈ ဝႃႈၸိူင်ႉၼႆၼႃႇ။ ပေႃးဝႃႈၼၼ်ယဝ်ႉၵေႃႈ သူမိူဝ်းႁိူၼ်းၶိုၼ်းၼႃႇ မိူဝ်းၼွၼ်းၼႃႇ ပူၼ်ႉၼႃႇ တၢင်းမႆႈ မဵဝ်းပွင်းမၼ်း 10 ပၢႆ ဢၼ်လၢတ်ႈမိူဝ်ႈၵႆႈၼၼ်ႉၼႃႇ။ မိူဝ်ႈၵႆႈၼႆႉ တၢင်းမႆႈၼႆႉ မီးမဵဝ်း 10 ပၢႆၼၼ်ႉၼႃႇ ပူၼ်ႉၼႃႇ။ ၼႆႉပဵၼ် လွၵ်းလၢႆးၵႄႈမၼ်း။ ၵူၼ်းဝၼ်းဢႃးတိတ်ႉၵူႈၵေႃႉၶႃႈ ပေႃးၽႂ်ဢသၢၵ်ႈ 37 ၼႆႉ ဢမ်ႇလူဝ်ႇၵႂႃႇၸူးသြႃႇၵႃႈလႂ်တူၺ်းထႅင်ႈဢဝ်ဝႃႈ။ ပေႃးသူၵႂႃႇတူၺ်းၵေႃႈ သူသဵင်ႈၵႃႈတူၺ်းထႅင်ႈဢႃႈ ၼႃႇ။ ပေႃးမႃးၸူးပေႃႈသြႃႇ သူၵေႃႈသဵင်ႈထႅင်ႈဢႃႈ ၵႃႈတူၺ်း ၼိုင်ႈၵေႃႉ 100၊ ပေႃးပဵၼ်ၶွပ်ႈၶူဝ်းၼႆႉ 200 ၵွၼ်ႇ။ ပေႃးလုင်းသြႃႇမိူင်းလီလၢတ်ႈဝႃႈ လူဝ်ႇႁဵတ်းၼႆၼႆၵေႃႈ ၵႂႃႇႁဵတ်းႁဵတ်းဢႃႈ။ မၼ်းလူဝ်ႇတူၺ်းထႅင်ႈဢႃႈ၊ ပေႃးတူၺ်းထႅင်ႈၵေႃႈ သဵင်ႈငိုၼ်းထႅင်ႈ။ ပဵၼ်ႁိုဝ်ၵေႃႈလႆႈ တေႃႇၸူဝ်ႈ ၸၢႆးလူင် ဝၼ်းၽတ်း ဢႃႇယု 38 ၶဝ်ႈ 39၊ 39 ၼႃႇ တူၺ်း 39၊ 39 သိတ်ႉလႄးလီ တူင်းသၼိတ်ႉ ၵိုတ်းတူဝ်ၸဵတ်းၼႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 39 ပီၼႆႉ ၵျူဝ်ႇၸတႃႇလီ တေမီးငိုၼ်း မီးၶမ်း ၶဝ်ႈမႃးၼမ်တင်းပီ၊ တေမီးတႆးၵေႃႉလီ ၽၢတ်ႇၵၼ်ႁိုင်ယဝ်ႉ ဢမ်ႇလႆႈႁူပ်ႉၵၼ် ဢမ်ႇလႆႈႁၼ်ၵၼ်၊ တေလႆႈၶိုၼ်းႁူပ်ႉၵၼ် တေလႆႈၶိုၼ်းႁၼ် တေလႆႈၶိုၼ်းႁၼ်ၵၼ်။ ၵေႃႉႁၵ်ႉၵဝ်ႇ တေလႆႈၶိုၼ်းႁၵ်ႉၵၼ် ႁၼ်ၵၼ် ႁူပ်ႉၵၼ်။ တႆးၵေႃႉၵဝ်ႇ တေလႆႈၶိုၼ်းႁၼ်ၵၼ် ႁူပ်ႉၵၼ်။ ဢမ်ႇၼၼ်ၵေႃႈ တေလႆႈဢမူၺ်ႇ ဢၼ်ၵူၼ်းထဝ်ႈ ယိုၼ်ႈသူင်ႇမွပ်ႈပၼ် ပဵၼ်သူၼ် ပဵၼ်ၼႃး ပဵၼ်ၵႃး ပဵၼ်ငိုၼ်း ပဵၼ်ၶမ်း ပဵၼ်ဢမူၺ်ႇၶူဝ်းၶွင် မဵဝ်းမီးၵႃႈၶၼ် လႄႈ တေလႆႈဝႆႈၽြႃး တေလႆႈၵႂႃႇဝႆႈၽြႃးမျၢတ်ႈ ၽြႃးပဵၼ်ၸဝ်ႈ ဢၼ်မီးပႃႇရမီႇယႂ်ႇ ၽြႃးၸိုဝ်ႈသဵင်လင် လႄႈ မုၼ်ၸဝ်ႈၸိူဝ်းမီးပႃႇရမီႇယႂ်ႇ မုၼ်ၸဝ်ႈၸိုဝ်ႈသဵင်လင် ၸိူဝ်းၼႆႉ တေလႆႈၵႂႃႇလူႇၵႂႃႇဝႆႈ တေလႆႈႁပ်ႉၽွၼ်း တေလႆႈႁပ်ႉၽွၼ်း မဵဝ်းထွတ်ႈ မဵဝ်းမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပေႃႈမႄႈမျၢတ်ႈ သြႃႇသမႃးမျၢတ်ႈ ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် ၶုၼ်သိၵျႃး ဢၼ်ထွတ်ႈဢၼ်မျၢတ်ႈ တင်းလူင်တင်းလၢႆၼႆႉၼႃႇ သူၸဝ်ႈတေလႆႈႁပ်ႉၽွၼ်းပီၼႆႉ။ ၵူၼ်းဝၼ်းၵျႃႇသပတေးပီၼႆႉ ၼုင်ႈၶူဝ်းမႂ်ႇမႂ်ႇ ဝႆႉၸႂ်ၵျေႃႇၵျေႃႇ လုၵ်ႉၸဝ်ႉၸဝ်ႉ ၵႆႉဝႆႈၽြႃး ၵူႈဝၼ်းၵူႈဝၼ်း ၵႆႉလွင်းသွမ်း ၵႆႉပွႆႇၼူၵ်ႉပွႆႇပႃ ၵႆႉၸွႆႈလိူဝ်ပိူၼ်ႈ လၢတ်ႈၵႂၢမ်းလီ ၼႃႇ လၢတ်ႈၵႂၢမ်းလီ ယႃႇလၢတ်ႈထိုင်ၸိုဝ်ႈပိူၼ်ႈ ယႃႇသႄႉပိူၼ်ႈ ယႃႇလႃႇပိူၼ်ႈ ပေႃးဝႃႈၽီထွတ်ႈၽီမျၢတ်ႈ ၸွမ်းသူဝႆႉ သူတေလႆႈငိုၼ်းလီၶမ်းလီ ၸိုဝ်ႈသဵင်လီ တႆးၵေႃႉလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ဢမဵဝ်းလီလီ မင်ႇၵလႃႇလီ မင်ႇၵလႃႇမျၢတ်ႈၼၼ်ႉ တေၶဝ်ႈထိုင်တူဝ်ထိုင်ၶိင်းသူၸဝ်ႈ တင်းပီဢိူဝ်ႈ။ ၵူၼ်းဝၼ်းၵျႃႇသပတေး ၼႃႇ ဝၼ်းၽတ်းၼႃႇ ဢသၢၵ်ႈ 39 မိူၼ်ၵၼ်ၵူႈၵေႃႉၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်ၵေႃႈလီ တႆးၵေႃႉၵေႃႈလီ ၵၢၼ်ၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ယူႇလီၵိၼ်ဝၢၼ် ၵႂႃႇတႂ်ႈမိူဝ်းၼိူဝ် တင်းႁွင်ႇတင်းၸၢၼ်း တင်းတူၵ်းတင်းဢွၵ်ႇ ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် လွတ်ႈၽေး ၽေးၵၢင်ယၢၼ်ၵၢင် ၼႃႇ။ ႁႂ်ႈႁဵတ်းတၢင်းလီၼမ်ၼမ် ႁႂ်ႈႁဵတ်းတၢင်းလီၼမ်ၼမ်။ ၵူၼ်းၼႆႉ ပေႃးဢမ်ႇမီးပႃႇရမီႇၼႆ ၵႂႃႇယွၼ်းသူးၵေႃႈ ၽြႃးပဵၼ်ၸဝ်ႈဢမ်ႇၸွႆႈလႆႈလႃႇ။ ၽြႃးပဵၼ်ၸဝ်ႈဢမ်ႇၸွႆႈလႆႈ ပေႃးဢမ်ႇမီးပႃႇရမီႇၼႃႇ။ ပေႃးၵူၼ်းမီးပႃႇရမီႇၼႆ ယူႇတီႈလႂ်ၵေႃႈ ၽြႃးပဵၼ်ၸဝ်ႈၵေႃႈၸွႆႈလႆႈ ၶုၼ်ၽီၵေႃႈၸွႆႈလႆႈ။ ၵူၼ်းမီးၵုသူဝ်ႇ ၵူၼ်းမီးပႃႇရမီႇ ၽီၵေႃႈၸွႆႈ ၵူၼ်းၵေႃႈၸွႆႈ။ ၵူၼ်းဢမ်ႇမီးၵုသူဝ်ႇ ၵူၼ်းဢမ်ႇမီးပႃႇရမီႇ ၽီၵေႃႈဢမ်ႇၸွႆႈ ၵူၼ်းၵေႃႈဢမ်ႇၸွႆႈ ၽြႃးၵေႃႈဢမ်ႇၸွႆႈ။ လူဝ်ႇဝႆႈၽြႃးၵူႈဝၼ်းၵူႈဝၼ်း ၼႃႇ။ ၽိုၵ်းလၢတ်ႈၵႂၢမ်းဢၼ်လီဢၼ်ငၢမ်း ၽိုၵ်းဢုပ်ႇ ၽိုၵ်းလၢတ်ႈ ၶေႃႈၵႂၢမ်းလီ လွင်ႈမေႃႁၵ်ႉၵၼ် လွင်ႈမေႃၽွမ်ႉၵၼ် ၼႃႇ။ ၽိုၵ်းလၢတ်ႈ တင်ႈတႄႇတူဝ်ႁဝ်းၼႆႉ ႁဝ်းလူဝ်ႇၽိုၵ်းလၢတ်ႈ ၼႃႇ။ ပေႃးပိူၼ်ႈထၢမ်ဝႃႈ လွင်ႈၽွမ်ႉႁူမ်ႈ ပဵၼ်ၸိူင်ႉႁိုဝ်ၶႃႈၼႆ တူဝ်ႁဝ်းၼႆႉၵႃႈ တီႈယူႇတီႈသူပ်းႁဝ်းၼႆႉ ႁဝ်းလူဝ်ႇမေႃလၢတ်ႈလွင်ႈၽွမ်ႉႁူမ်ႈ ယူႇတီႈတူဝ်ႁဝ်း သူပ်းႁဝ်းၵူၺ်း ၼႃႇ မၼ်းယူႇတီႈပိူၼ်ႈ ၼႃႇ။ ႁဝ်းလူဝ်ႇမေႃလၢတ်ႈ လွင်ႈမေႃႁၵ်ႉၵၼ် လွင်ႈမေႃၽွမ်ႉၵၼ် ၵႂၢမ်းလီ ၵႂၢမ်းဝၢၼ် ၸိူဝ်းၼၼ်ႉၼေႃႈ ၼႃႇ။ ဢမ်ႇၸႂ်ႈဝႃႈ ၵျူဝ်ႇလီယဝ်ႉ ဢမ်ႇႁဵတ်းၵၢၼ် ယဝ်ႉၵေႃႈ လၢတ်ႈထိုင်ၸိုဝ်ႈပိူၼ်ႈ ႁိူၼ်းႁွင်ႇႁိူၼ်းၸၢၼ်း သႄႉပိူၼ်ႈ ႁိူၼ်းတႂ်ႈႁိူၼ်းၼိူဝ် ဢုပ်ႇလွင်ႈဢမ်ႇလီပိူၼ်ႈ ၸိူဝ်းၼႆႉၼႆႉ ပေႃးႁိုင်မႃးၵေႃႈ ပိူၼ်ႈၵေႃႈ သမ်ႉပေႉဝႃႈ ပိူၼ်ႈႁၼ်ၼႃႈႁဝ်းၵေႃႈ ပိူၼ်ႈၵေႃႈ ဢမ်ႇၶႂ်ႈႁဵတ်းၵေႃႉႁဝ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၽိုၵ်းလၢတ်ႈၶေႃႈၵႂၢမ်းဢၼ်ၶႅမ်ႉၶႅမ်ႉ မၢင်မဵဝ်းမၢင်လွင်ႈၵေႃႈ ပေႃးၸဵၼ်းၸႃးဝႃႈ ဢမ်ႇၸၢင်ႈလၢတ်ႈသင်ၵေႃႈ ယႃႇပေလၢတ်ႈႁႂ်ႈၼၼ်ႉၼႃႇ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ ပေႃႈသြႃႇ သႃႇထု ႁႂ်ႈမိူၼ်ၼင်ႇၸွမ်းပေႃႈသြႃႇဝႃႈသေၵမ်းၼႃႇ။ ၶႅမ်ႉတႄႉတႄႉၶႃႈ မႂ်ႇသုင်ၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 33 ၵူၼ်းဝၼ်းၸၼ် ဢသၢၵ်ႈ 33 ၼႆႉ ပီၼႆႉ ၸူဝ်ႈလီ လၢပ်ႈလီ ၼႃႈတၢင်းဢွၵ်ႇၼႃႇ ၼႃႈတၢင်းဢွၵ်ႇ ယူႇတီႈလႂ်ၵေႃႈလႆႈ ပေႃးၵႂႃႇသိုဝ်ႉထီႇ ႁႂ်ႈၵႂႃႇၼႃႈတၢင်းဢွၵ်ႇ။ ပေႃးဝႃႈ ပေႃးၵႂႃႇသိုဝ်ႉၼႃႈတၢင်းဢွၵ်ႇၼႆ တေလႆႈထုၵ်ႇထီႇ တိူဝ်ႉထီႇ ပွၵ်ႈထီႇ သိုဝ်ႉတီႈၵူၼ်းယိင်း တူဝ်ယွမ်ယွမ် တူဝ်သေသေ မႄႈယိင်းဢၼ်မိူၼ်ငူးၼၼ်ႉၼႃႇ မႄႈယိင်းဢၼ်မိူၼ်ငူး မႄႈယိင်းဢၼ်မိူၼ်သိူဝ်မိူၼ်ငူးၼႃႇ။ ပေႃးဝႃႈ လၵ်းသၼႃႇ ၵူၼ်းယိင်းတီႈမၼ်းမီးဢႅဝ်ၶႃႈ မၼ်းမိူၼ်ၸိူင်ႉၶွၼ်ႉႁဵဝ်းၼၼ်ႉၼႃႇ မိူၼ်ၸိူင်ႉငူးၼၼ်ႉၼႃႇ မိူၼ်ၸိူင်ႉသိူဝ်ၼႃႇ။ သိူဝ်ၼႆႉ ၶဝ်မီးၵႃႈလုပ်ႇၶီႈၶၢင်ႈၶဝ် ဢမ်ႇၸႂ်ႈ။ ငူးၼႆႉၵေႃႈ ပဵၼ်ယၢဝ်းဢႅၼ်ႇလႅတ်ႈၵႂႃႇႁႂ်ႈၼႆ။ ၵူၼ်းယိင်းမၢင်ၵေႃႉၼႆႉၵေႃႈ မိူၼ်ၼၼ်ၼႃႇ ပိူၼ်ႈဝႃႈ ၵူၼ်းငူး ၵူၼ်းသိူဝ် လၵ်းသၼၸိူဝ်းၼၼ်ႉၼႃႇ ႁႂ်ႈၸဝ်ႈၵႂႃႇသိုဝ်ႉထီႇၼႃႇ။ ပေႃးၵႂႃႇသိုဝ်ႉထီႇ တီႈၵူၼ်းၸိူဝ်းၼၼ်ႉၶၢႆၼႃႇ သူၸဝ်ႈၵေႃႈ တေပွၵ်ႈထီႇ တေလႆႈလၢပ်ႈၼႃႇ။ ပေႃးမၼ်းပီးၼႆႉ ပိူၼ်ႈဝႃႈ ၵူၼ်းၸၢင်ႉ ၵူၼ်းမူၼႃႇ ပေႃးပီးၼႃႇ ၼႃႇ။ ပေႃးမၼ်းဢုပ်ႇဢုပ်ႇၼႆႉ ပိူၼ်ႈဝႃႈ ၵူၼ်းဝူဝ်း ၵူၼ်းၵႂၢႆးၼႃႇ။ ပေႃးမၼ်းယွမ်ယွမ်ၼႆႉ ပိူၼ်ႈဝႃႈ ၵူၼ်းသိူဝ် ၵူၼ်းငူးၼႃႇ။ ဢၼ်ၼႆႉ ၼႂ်းၵႂၢမ်းသလႃႇၵႃႈ ၵႂၢမ်းသလႃႇၸိူင်ႉႁဝ်းၼႆႉ သလႃႇၼႆႉ ၶဝ်ဢဝ်လၵ်းသၼ ၽၢင်ႁၢင်ႈ လၵ်းသၼၽၢင်ႁၢင်ႈ ၵူၼ်းဢၼ်တေပၼ်လၢပ်ႈႁဝ်းၼႆႉ ပဵၼ်ၸိူင်ႉႁိုဝ်ဝႆႉ ၼႂ်းပီၼႆႉၼႆႉ။ ပေႃးႁဝ်းလူဝ်ႇၵႂႃႇၸူး ၵူၼ်းဝူဝ်းၵူၼ်းၵႂၢႆးၵေႃႈ ၵူၼ်းဝူဝ်းၵူၼ်းၵႂၢႆးၼႆႉသမ်ႉ မိူၼ်ဝူဝ်းၶႃႈ ပီးတၼ်ဢိုၵ်းတိုၵ်း တၼ်တိၵ်းၼၼ်ႉၼႃႇ ၵူၼ်းဝူဝ်းၵူၼ်းၵႂၢႆး။ တူဝ်ၶိင်းၶဝ်ၼႃႇ ဢမ်ႇၸႂ်ႈ ၸႂ်တႄႉ ဢမ်ႇၸႂ်ႈၵၼ်ႇတေႃးၶႃႈၼႃႇ ယႃႇပေဝႃႈ ယႃႇပေၶဝ်ႈၸႂ်ၽိတ်းလႃႈလႃႈ။ ၽၢင်ႁၢင်ႈၶဝ်ၼႆႉ မိူၼ်ဝူဝ်းမိူၼ်ၵႂၢႆးၼႆႉၼႃႇ။ ပေႃးၵူၼ်းမူသမ်ႉပဵၼ်ႁိုဝ်ၼႆ ၵူၼ်းမူၵူၼ်းၸၢင်ႉၼႆႉသမ်ႉ ပုမ်ထူဝ်ႉထူဝ်ႉၶႃႈ။ မႄႈယိင်းၵေႃႈမီးၼႃႇ ပုမ်ထူဝ်ႉၼႃႇ။ ၵူၼ်းၸၢႆးၵေႃႈမီး ၵူၼ်းယိင်းၵေႃႈမီး ၼၼ်ႉၼႃႇ ပိူၼ်ႈႁွင်ႉၵူၼ်းမူၵူၼ်းၸၢင်ႉ။ ယဝ်ႉ ပေႃးၵူၼ်းငူးၵူၼ်းသိူဝ်ၼႆႉသမ်ႉ ပဵၼ်ၵူၼ်းႁဵဝ်းႁဵဝ်းၼၼ်ႉၼႃႇ ႁဵဝ်းႁဵဝ်း ၵူၼ်းဢၼ်ဢမ်ႇမီးဢႅဝ်ၼႃႇ သိုဝ်ႈလိုတ်းလိုင်ႈဝႆႉၸိူင်ႉၼၼ်ၼႃႇ ၵုမ်ႇၵူၼ်ႈၵေႃႈဢမ်ႇမီး။ မၼ်းဢမ်ႇၸႂ်ႈမိူၼ်တိုင်ႇမႅင်းမၼ်းၵူၺ်း။ ဢၼ်ပဵၼ်တိုင်ႇမႅင်းမၼ်းၼၼ်ႉ မီးဢႅဝ်ႁႂ်ႈၼၼ်ႉၼႃႇ ၼၼ်ႉပဵၼ်ၵူၼ်းၵူၼ်းဢၼ်ၼၼ်ႉၼႃႇ။ တႄႇဝႃႈ ၵူၼ်းထႅင်ႈမဵဝ်းၼႆႉ လၵ်းသၼႃႇမိူၼ်သိူဝ် မိူၼ်ငူးၼႆႉ မၼ်းတေသိုဝ်ႈၶိုၼ်ႈၵႂႃႇၵၼ်ၼၼ်ႉၼႃႇ။ ဢမ်ႇမီးၶႃႈ ဢမ်ႇမီးဢႅဝ်ၼႃႇ။ မၼ်းတေပဵင်းၵၼ်ၶိုၼ်ႈၵႂႃႇမူတ်းမူတ်း။ ၵူၼ်းၸိူဝ်းၼၼ်ႉၼႃႇ ပၼ်ၸူၵ်ႈပၼ်လၢပ်ႈၼႃႇ။ ၽႂ်လႂ်ၵိူတ်ႇဝၼ်းၸၼ် ဢသၢၵ်ႈ 33 ၵေႃႈ ၵႂႃႇၼႃႈတၢင်းဢွၵ်ႇ ၵႂႃႇသိုဝ်ႉထီႇတီႈမႄႈယိင်းၽၢင်ႁၢင်ႈ မိူၼ်ၼင်ႇပူႇသလႃႇလၢတ်ႈ ၵေႃႈတေတိူဝ်ႉထီႇ။ ပီၼႆႉ လၢပ်ႈလီတင်းပီ တၢင်းႁၵ်ႉၵေႃႈလီ ၼႃႈႁိူၼ်းၵေႃႈလီ ၸူဝ်ႈၵေႃႈလီ ၵၢၼ်ငိုၼ်းၵေႃႈလႆႈၼမ် ၵႃးမႂ်ႇၵေႃႈတေလႆႈ ၵႃးမႂ်ႇ လူတ်ႉမႂ်ႇ တၢင်းႁၵ်ႉၵေႃႈလီ ငိုၼ်းၶမ်းၵေႃႈလီ လႆႈဝႃႈလီၶႃႈ။ ၵိူတ်ႇဝၼ်းၸၼ်ၼႆႉ ပဵၼ်တူဝ်သွင်ၶႃႈ။ ၵေႃႈၼႆ ၸူဝ်ႈသမ်ႉၶိုၼ်းၵႂႃႇထိုင်ဝၼ်းၸၼ်ၶိုၼ်းၶႃႈ။ ဝၼ်းၸၼ်ၼႆႉ ယူႇၼႃႈတၢင်းဢွၵ်ႇၶႃႈၼႃႇ။ ဝၼ်းၸၼ်ၼႆႉ ယူႇၼႃႈတၢင်းဢွၵ်ႇ။ ဢၶိင်ႇသမ်ႉ ဢၶိင်ႇပဵၼ်ၵၢင်ၶိုၼ်းၶႃႈ။ ပေႃးၵၢင်ၶိုၼ်းၼႆႉ လိူၼ်လႅင်း။ ပေႃးဝႃႈၵူၼ်းဝၼ်းၸၼ်ပီၼႆႉၼႆႉ လၢပ်ႈလီမိူဝ်ႈလႂ်ၼႆ ၵၢင်ၶိုၼ်းၼႆႉ လၢပ်ႈလီလိူဝ်ပိူၼ်ႈ။ ပေႃးပိူၼ်ႈႁဵတ်းပွႆးၵၢင်ၶိုၼ်းၵေႃႈ ၵႂႃႇလႄႇပွႆးၵၢင်ၶိုၼ်းၵေႃႈ သိုဝ်ႉထီႇၵၢင်ၶိုၼ်းၵေႃႈလႆႈ မၼ်းလၢပ်ႈလီ။ ပေႃးၵၢင်ၶိုၼ်းၼႆႉ လၢပ်ႈႁႅင်းၼႃႇ ၼႂ်းပီၼႆႉတင်းပီၼႃႇ။ တူၺ်းထႅင်ႈၵၼ်ၼေႃႈ။ 063-506-9467 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ဢႃႇယု 37 ၵိူတ်ႇဝၼ်းသဝ်ၼေႃႈ။ ၼႃႈတီႈၵၢၼ်ငၢၼ်း ႁႃငၢၼ်းမႂ်ႇ မီးဢူဝ်းၵၢတ်ႇ ၸႃႉလႆႈမႂ်း။ ဢႃႇယု 37 ၵိူတ်ႇဝၼ်းသဝ် သိတ်ႉ တလီႇ သိတ်ႉ သိတ်ႉၼႃႇ သိတ်ႉၶျွၵ်ႉ သိတ်ႉတူင်း ၼႆႉ သိတ်ႉလီ သိတ်ႉလီ တူင်း သိတ်ႉၼိတ်ႉ ၶိုၼ်ႈတူဝ်ႁႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းၵိူတ်ႇဝၼ်းသဝ် ဢသၢၵ်ႈ 37 ပီၼႆႉ ၾႆးမႆႈ ၾႆးမႆႈ ၺႃးၵိင်ႇၾႆးမႆႈ မၢင်ပွၵ်ႈၵေႃႈ ၾႆးမႆႈႁိူၼ်း မၢင်ပွၵ်ႈၵေႃႈ ၺႃးၼမ်ႉမႆႈလူၵ်ႈမိုဝ်း ၼမ်ႉမႆႈလူၵ်ႈမိုဝ်း ၺႃးၵိင်ႇၾႆးမႆႈၼႃႇ။ တၢင်းမႆႈၼမ်ၼႆႉၼႃႇ ယူႇၵေႃႈသတိ ၵႂႃႇလႂ်ၵေႃႈသတိ ႁဵတ်းသင်ၵေႃႈသတိ လူဝ်ႇလႆႈမီးသတိ။ ဝီႇရိယလီလီ လူဝ်ႇလႆႈမီးသတိ မီးသမႃႇထိတႃႇသေႇ။ ၼႂ်းပီၼႆႉ ယေႃးၵႃႇတေပဵၼ်တီႈႁူဝ် တေပဵၼ်ႁူဝ်ၸဵပ်း ႁူဝ်ယဵၼ်း ႁူဝ်ဢူးယဵၼ်း ႁူဝ်ၸဵပ်း ႁူဝ်ၶႆႈ ႁူဝ်ၶိုၼ်ႈ ႁူဝ်မဝ်း ႁူဝ်ပၼ်ႇ ႁူဝ်ၼၵ်း တၢင်းၸဵပ်းတေမီးတီႈႁူဝ်။ ဢမ်ႇၼၼ်ၵေႃႈ ပေႃးၵႂႃႇလူမ်ႉလူတ်ႉၵေႃႈ ၸဵပ်းတီႈႁူဝ် တီႈႁူဝ်ၼႆႉ တေတုမ်ႉတေတွႆႇ။ ပေႃးၶီႇလူတ်ႉၶိူင်ႈၵေႃႈ သႂ်ႇမွၵ်ႇၵၼ်ႇၼွၵ်ႉႁႂ်ႈၼႃႇ မွၵ်ႇၵၼ်ႇၼွၵ်ႉၼႆႉ ၵႂၢမ်းတႆးပိူၼ်ႈဝႃႈႁိုဝ် မွၵ်ႇၵၼ်ႇၼွၵ်ႉၼႆႉ မၢၵ်ႇႁူဝ် မၢၵ်ႇႁူဝ်သင်ၵႄႇၼႆႉၼႃႇ သႂ်ႇမၢၵ်ႇႁူဝ်သင်ၵႄႇႁႂ်ႈၼႃႇ ပေႃးၶပ်းလူတ်ႉၶိူင်ႈၼႆႉၼႃႇ သႂ်ႇမၢၵ်ႇႁူဝ်သင်ၵႄႇတႃႇသေႇ ပေႃးဝႃႈၵွၵ်းႁူဝ်ၼႃႇ မၼ်းတေၵႂႃႇၼွၵ်ႉၵွၵ်းႁူဝ် ၵွၵ်းႁူဝ်တေၵႂႃႇၼွၵ်ႉ ႁဵတ်းတီႈတီႈဢႃႉ ၵွၵ်းႁူဝ်ၼႆႉတေၵႂႃႇတမ် ၵႂႃႇတုမ်ႉ ၵႂႃႇတွႆႇ ႁဵတ်းတီႈတီႈၼႃႇ သတိလီလီ ယဝ်ႉၵေႃႈ ႁိူၼ်းယူႇၵေႃႈ ၸၢင်ႈလႆႈၶၢႆႉ တီႈၵၢၼ်ၵေႃႈ ၸၢင်ႈလႆႈၶၢႆႉ ၼႃႈႁိူၼ်းၵေႃႈ တေသုၵ်ႉသၵ်ႉ ပဵၼ်ၽိုၼ်းပဵၼ်ၾႆး တင်းပီ။ ၵူၼ်းထဝ်ႈ ၵူၼ်းလမ်ၼႃႇ ၵူၼ်းထဝ်ႈၽိဝ်လမ် ၵေႃႈတေပဵၼ်ဢုပသၵ်ႉ ပဵၼ်ၽေး ပဵၼ်ၽေးၵိတ်ႇၶႂၢင် ၼႂ်းလွင်ႈယူႇလွင်ႈသဝ်း လွင်ႈႁဵတ်းလွင်ႈသၢင်ႈ တုၵ်ႉၶယွၼ်ႉၵူၼ်းထဝ်ႈ ပၼ်ႁႃၵူၼ်းထဝ်ႈ တေမီး ၵူၼ်းလူင် ၸၢင်ႈၼိၵ်ႈၸၢၵ်ႈ ပေႃးယူႇႁိူၼ်း ၵေႃႈႁႂ်ႈတူၺ်းႁိူၼ်းတူၺ်းယေး ပိူၼ်ႈဝႃႈ ၸဵင်ႇႁွင်ႇဝၼ်းဢွၵ်ႇႁိူၼ်းၼၼ်ႉ တေမီးပၼ်ႁႃ ပေႃးလူင်းၵွႆၵေႃႈမႄးႁေ ပေႃးမီးတူဝ်ထိူၼ်ႇမႃးၸပ်း ၵေႃႈၶတ်းၸႂ်ယႃႉႁႂ်ႈမၼ်းၵႂႃႇပၢႆႈႁေ မီးတေႃႇမႃးၸပ်း မီးၽိုင်ႈမႃးၸပ်း ၵေႃႈၶတ်းၸႂ်ႁႂ်ႈမၼ်းပၢႆႈႁေ လူလွမ်လုမ်းလႃးႁိူၼ်းယေး ၸဵင်ႇႁွင်ႇဝၼ်းဢွၵ်ႇ တီႈယူႇတီႈသဝ်း ၼႂ်းႁိူၼ်း ပေႃးမီးမေႃႈတႅၵ်ႇ မီးၽြႃးတႅၵ်ႇ မီးမေႃႈၼမ်ႉတႅၵ်ႇ မေႃႈတႅၵ်ႇ ဝၢၼ်ႇတႅၵ်ႇ ၸေႃႉတႅၵ်ႇ မေႃႈၶၢင်တႅၵ်ႇ မေႃႈၶဝ်ႈတႅၵ်ႇ မေႃႈၽၵ်းတႅၵ်ႇ ၶွင်တႅၵ်ႇ ၶွင်လႅဝ် တူႈတႅၵ်ႇ မၢၼ်ႇတႅၵ်ႇ ၼႂ်းႁေႃၼႂ်းႁိူၼ်း ပေႃးမီးၵေႃႈ ၵဵပ်းၵႂႃႇပႅတ်ႈၵႆၵႆၼႃႇ ယႃႇပေသိူဝ်းလၢႆၼႃႇ။ ပေႃးဝႃႈ သူၸဝ်ႈမႃးတူၺ်းပေႇတၢင်ႇလုင်းသြႃႇ လုင်းသြႃႇၵေႃႈ လၢတ်ႈပၼ်သိုဝ်ႈသိုဝ်ႈ ပေႃးဢမ်ႇလၢတ်ႈသိုဝ်ႈ ၵူဝ်သူၸဝ်ႈဢမ်ႇပွင်ႇၸႂ်။ ၶွင်တႅၵ်ႇၶွင်လႅဝ် ၼႃႇလီႇၵွႆ ၶူဝ်းၸႂ်ႉၶူဝ်းတိုဝ်း ဢၼ်လႂ်ၵွႆယဝ်ႉၵေႃႈ ဢဝ်ပႅတ်ႈသဵင်ႈသဵင်ႈၼႃႇ၊ ယႃႇပေဝႆႉၼႂ်းႁိူၼ်းလႃးလႃး။ ပေႃးဝႃႈသူၸဝ်ႈ ၵိူတ်ႇဝၼ်းသဝ်ပဵၼ်ထၢတ်ႈၾႆး၊ ၵျူဝ်ႇသမ်ႉၵႂႃႇယူႇဝၼ်းဢႃးတိတ်ႉ ပဵၼ်ထၢတ်ႈၾႆး။ ထၢတ်ႈၾႆးတင်းထၢတ်ႈၾႆးၺႃးၵၼ် ၵၢင်ဝၼ်းဢွၵ်ႇသွင်လုၵ်ႈ ၾႆးသွင်မုၵ်ႉၼႃႇ ပီၼႆႉ။ လွၵ်းလၢႆးၵႄႈမၼ်း မီးယူႇ။ ပေႃးၶႂ်ႈၵႄႈ ႁႂ်ႈမၼ်းပူၼ်ႉတၢင်းမႆႈ ႁႂ်ႈမၼ်းပူၼ်ႉၽေးၵူႈမဵဝ်းမဵဝ်း။ ပေႃးထိုင်ဝၼ်းဢႃးတိတ်ႉၼႃႇ၊ ပေႃးထိုင်ဝၼ်းဢႃးတိတ်ႉ ဝၼ်းတၼင်းၵၼူၺ်ၼႃႇ ႁႂ်ႈၵႂႃႇသိုဝ်ႉၽယွင်းတႅင်ႇ တဵၼ်းလႅင်း 38 တူၼ်ႈၼႃႇ၊ 38 တူၼ်ႈ မတ်ႉၸူႉၵၼ်။ ပေႃးမတ်ႉၸူႉၵၼ်ယဝ်ႉ ႁႂ်ႈၵႂႃႇၸူးၽြႃးသူယႂ်ႇယႂ်ႇ၊ တီႈလႂ်မီးၽြႃးယႂ်ႇလိူဝ်ၵူၼ်းၼႃႇ၊ တီႈလႂ်မီးၽြႃးယႂ်ႇလိူဝ်ၵူၼ်း ဢၼ်ပိူၼ်ႈႁဵတ်းဝႆႉၽြႃးလူင်ၼၼ်ႉ ႁႂ်ႈၵႂႃႇတႆႈတဵၼ်းႁႂ်ႈလူႇ တင်း 38 တူၼ်ႈ၊ ႁႂ်ႈၼင်ႈပႂ်ႉ တေႃႇထိုင်တဵၼ်းလႆႈလပ်းၵႂႃႇ။ ပေႃးတဵၼ်းလပ်းယဝ်ႉၼႆ ႁႂ်ႈဢဝ်ၼိဝ်ႉမိုဝ်းၼႆႉ ၼိဝ်ႉၸီႉၼႆႉ ႁႂ်ႈၸီႉသႂ်ႇၾႆးဝွတ်ႇၼၼ်ႉ လၢတ်ႈဝႃႈ ၵဝ်ၶႃႈၸိုဝ်ႈဝႃႈ ၸၢႆးၼႆႉ ၼၢင်းၼႆႉ ၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉၼိုင်ႈ၊ ၵဝ်ၶႃႈမႃးတႆႈတဵၼ်း 38 တူၼ်ႈ လူႇတၢၼ်း ၽြႃးပဵၼ်ၸဝ်ႈယဝ်ႉၶႃႈ။ ၵဝ်ၶႃႈၸိုဝ်ႈဝႃႈ ၸၢႆးၶမ်း ၵိူတ်ႇဝၼ်းတၼင်းလႃႇ ဢသၢၵ်ႈ 37။ ၸိုဝ်ႈဝႃႈ ၼၢင်းၼု ဢသၢၵ်ႈ 37 ၵိူတ်ႇဝၼ်းသဝ် ဝႃႈၸိူင်ႉၼႆ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်လွင်ႈလိူတ်ႇမႆႈ လွင်ႈလိူတ်ႇႁွၼ်ႉတင်းသဵင်ႈ ပၼ်ႁႃတင်းသဵင်ႈ ဢမဵဝ်းဢမ်ႇလီတင်းသဵင်ႈၼၼ်ႉ ႁႂ်ႈမၼ်းလပ်း ႁႂ်ႈမၼ်းဝွတ်ႇ ႁႂ်ႈမၼ်းယဵၼ်ၵႂႃႇ မိူၼ်ၼင်ႇၾႆးတဵၼ်းလပ်းၵႂႃႇၼႆသေၵမ်းၶႃႈ။ ဝႃႈၼႆလင်လင်ၼႃႇ ဝႃႈလင်လင် ဝႃႈပီႇပီႇ ၽီၵေႃႈယိၼ်း ၵူၼ်းၵေႃႈယိၼ်း တင်းဝႃႈတင်းၸီႉ တင်းဝႃႈတင်းၸီႉ ႁဵတ်းၼၼ်သၢမ်ၵမ်း။ ပေႃးဝႃႈယဝ်ႉၵေႃႈ ယုၵ်ႉမိုဝ်းဝႆႈ ၵၼ်ႇတေႃးၽြႃးပဵၼ်ၸဝ်ႈ ၼမေႃးတသ်သ သၢမ်ၵမ်း သူးတွင်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်တူဝ်ၸႂ်ႁေၵေႃႈ မိူဝ်းႁိူၼ်းဢႃႉ။ ပေႃးထိုင်ဝၼ်းဢႃးတိတ်ႉၼႃႈ သမ်ႉၵႂႃႇထႅင်ႈ ပေႃးႁဵတ်းၼၼ်ထႅင်ႈ ပေႃးထိုင်ဝၼ်းဢႃးတိတ်ႉၼႃႈ သမ်ႉၵႂႃႇထႅင်ႈ ႁဵတ်းၼၼ်ထႅင်ႈ ႁဵတ်းသၢမ်ပွၵ်ႈၼႃႇ ၼိုင်ႈဝူင်ႈၼႆႉၵႂႃႇၼိုင်ႈပွၵ်ႈ။ ပေႃးၸိူင်ႉၼၼ်ၵေႃႈ သူၸဝ်ႈပူၼ်ႉတၢင်းမႆႈၵႂႃႇယဝ်ႉ။ သူၸဝ်ႈတွင်ႇသျႄးပၼ်လုင်းသြႃႇႁႃႉ၊ လုင်းသြႃႇတူၺ်းပၼ်သူၸဝ်ႈလၢႆၵေႃႉ တွင်ႇသျႄးႁိုဝ်ၼႆ ႁႃႉ၊ တွင်ႇသျႄးဢဝ်ႁႃႉ။ ပိုတ်ႇ ၵႂႃႇလၢမ်းတူၺ်းၵွၼ်ႇၼႃႈ၊ ၵႂႃႇလၢမ်းတူၺ်းၵမ်းၼႃႈဝႃႈ သျႄးဢမ်ႇသျႄး ၵႂႃႇလၢမ်းတူၺ်းၵမ်း။ ပေႃးသြႃႇၵႂႃႇတူၺ်းၵမ်းဢႃႈ တွင်ႇမီးၵူၼ်းသျႄးပၼ်ႁႃႉ။ ယွၼ်းႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ဢဝ်ၼိဝ်ႉမိုဝ်းႁၢင်ႈလီႁၢင်ႈလီ ၵူတ်းသျႄးပၼ်ဢိတ်းၼိုင်ႈ။ သျႄးပၼ်ၼမ်ၼမ် မၼ်းၸၢင်ႈဢိတ်းၼိုင်ႈ။ လၢမ်းတူၺ်းၵွၼ်ႇ ၸွင်ႇမီးၵူၼ်းသျႄးၼႃႇ။ သျႄးပၼ်ယဝ်ႉၶႃႈ ၼိုင်ႈၵေႃႉ။ သျႄးပၼ်ယဝ်ႉၶႃႈ ၶွပ်ႈၸႂ်ၶႃႈ။ သျႄးပၼ်ၼမ်ယဝ်ႉၶႃႈ။ ဢေႃႈ ၶွပ်ႈၸႂ်ၶႃႈ။ သျႄးပၼ်ၼမ်ၼမ်ၶႃႈၼႃႈ။ သျႄးပၼ်ယဝ်ႉၶႃႈ ၶွပ်ႈၸႂ်ၶႃႈ။ ၶွပ်ႈၸႂ် သျႄးပၼ် သျႄးပၼ်ၶႃႈ။ ၸူမ်းဢႃႉ ၸူမ်းဢႃႉ မီးၵူၼ်းသျႄး။ ပေႃးမီးၵူၼ်းသျႄးပၼ်ၼႆ ၸူမ်းဢႃႉ။ ပေႃးဢမ်ႇမီးၵူၼ်းသျႄးပၼ်သမ်ႉ ၸႂ်လဵၵ်ႉၸႂ်ၼွႆႉၼႆဝႃႇ။ ၸွင်ႇႁူႉၸၵ်းၼႆ ၸႂ်လဵၵ်ႉၸႂ်ၼွႆႉ။ ပေႃးပိူၼ်ႈဝႃႈ သူပဵၼ်ၵူၼ်းမဵဝ်းသင်ဢႃႈၼႆ ပဵၼ်တႆးလူင်ၼႆဝႃႇ။ တႆးလူင် တႆးလူင် တႆးယႂ်ႇ တႆးယႂ်ႇ တႆးလူင် သမ်ႉမေႃၸႂ်လဵၵ်ႉၸႂ်ၼွႆႉၵေႃႈ ၸႂ်လဵၵ်ႉၵေႃႈ ၵႂၢမ်းတႆးဢႃႉ၊ ၸႂ်ၼွႆႉၼႆ ၵႂၢမ်းထႆးဢႃႉၼေႃႈ။ မၼ်းပွင်ႇၵၼ်ၼႃႇ။ တႆး ထႆး လၢဝ်းၼႃႇ ပဵၼ်ပီႈၼွင်ႉၵၼ်ၼႃႇ။ လၢတ်ႈၵႂၢမ်းပွင်ႇၵၼ်ၶႃႈ။ ပီႈၼွင်ႉထႆး ပီႈၼွင်ႉတႆး ပီႈၼွင်ႉလၢဝ်းၼႆႉၼႃႇ လၢတ်ႈၵႂၢမ်းပွင်ႇၵၼ်လီလီဢႃႉ။ ပီႈၼွင်ႉမိူင်းထႆး ဢၼ်ပိူၼ်ႈႁွင်ႉဝႃႈ ဢီႇသၢၼ်ႇ ဢဝ်ၼၼ်ႉၼႃႇ ၼိုင်ႈၶႅၼ်းပွင်ႇၵႂၢမ်းတႆးၼမ်လိူဝ်ပိူၼ်ႈဢႃႉ။ တင်းတႆးႁဝ်းၼႆႉ ပွင်ႇၵၼ်တင်းမူတ်းလႄႈ။ ပေႃးၵူၼ်းလုၵ်ႉမိူင်းတႆးၶဝ်ႈမႃးမႂ်ႇမႂ်ႇၼႆႉ ပေႃးၵႂႃႇႁွတ်ႈတီႈဢီႇသၢၼ်ႇၼႆႉၼႃႇ ၶဝ်တေဢမ်ႇလူဝ်ႇၽႂ်ပဵၼ်ႇပၼ်ၼႃႇ ၶေႃႈၵႂၢမ်းၼႆႉ ပွင်ႇၵႂၢမ်းတႆးႁဝ်းမူတ်းဢႃႉ။ ၶဝ်ၵေႃႈလၢတ်ႈပွင်ႇၵႂၢမ်းတႆးဢႃႉ၊ တႆးၵေႃႈလၢတ်ႈပွင်ႇၵႂၢမ်းၶဝ်ဢႃႉ ဢၢမ်းၵႄႈ။ ဢၼ် ၶဝ်ဢမ်ႇလေႃးၶႃႈ ၵႂၢမ်းၵၼ်ၼၼ်ႉၼႃႇ ၶဝ်တေဢမ်ႇပႆႇလေႃးၽႂ် တိုၵ်ႉပဵၼ်ၵႂၢမ်းတႆးႁဝ်း။ ပွင်ႇၵၼ် ၵႂၢမ်းပွင်ႇၵၼ်။ ၸဝ်ႈ ဝႃႈလႄႈၵေႃႈ ၼႆၶႃႈ ပူပ်း ပေႃးမီးၸိူင်ႉၼႆ ဝႆႉၸပ်းတူဝ်ၼႆႉ ပေႃႈသြႃႇ ဢႃႇမၶၢမ်ႇ ပၼ်ၵူႈၵေႃႉၶႃႈ မီးၸိူင်ႉၼႆၸပ်းတူဝ်။ ဢၼ်ၼႆႉၼႆႉ ပေႃႈသြႃႇၶၢႆဢႃႉ ၼိုင်ႈဢၼ် 700 ၼႃႇ ၼိုင်ႈဢၼ် 700 ဢဝ်ႁွႆႈၶေႃးဝႆႉၵူၺ်း ဢဝ်ႁွႆႈၶေႃးဝႆႉၵူၺ်း ၼႆႉ ၼႆႉမီးသၢမ်ဢၼ်ၶႃႈၼႆႉ သၢမ်ဢၼ်ႁွႆႈၶေႃးဝႆႉ ႁွႆႈဢၼ်လဵဝ်ၵေႃႈလႆႈ ႁွႆႈဢၼ်လဵဝ်ၵေႃႈလႆႈ ၼႃႇ ႁွႆႈဝႆႉၸိူင်ႉၼႆ ႁွႆႈၶေႃးဝႆႉ ပေႃးႁွႆႈၶေႃးၸပ်းတူဝ်ဝႆႉၵေႃႈ ဢတၢတ်ႈ ပိူၼ်ႈႁဵတ်းၼၼ်ႉ တိုၼ်းတိူဝ်ႉလႆႈၼႃႇ တိုၼ်းတိူဝ်ႉ ၽႂ်လႂ်ႁဵတ်းၵေႃႈ တိုၼ်းတိူဝ်ႉလႆႈၶႃႈ။ ဢတၢတ်ႈဢမွင်း ဢွၵ်ႇလၢၼ်ႇ ပယေႃးၵ တေႃးသူႇမိၵ်ႉသႃႇ ၽႂ်လႂ်ႁဵတ်းၵေႃႈ တိုၼ်းတိူဝ်ႉလႆႈၶႃႈ ၼႃႇ။ ပေႃးၽႂ် ပေႃးၵူဝ်ပိူၼ်ႈႁဵတ်း ၵူဝ်ပိူၼ်ႈၼိၵ်ႈၼၢမ်ႇ ၵေႃႈမႃးသိုဝ်ႉဢၼ်ၼႆႉ မိူဝ်းႁွႆႈၸပ်းၶေႃးဝႆႉ ၸပ်းတူဝ်ဝႆႉ ၸပ်းထူင်ဝႆႉ ၸပ်းႁိူၼ်းဝႆႉၼႃႇ။ ပေႃးဝႆႉၼႂ်းႁိူၼ်း ၵေႃႈႁႄႉၵင်ႈလႆႈတင်းႁိူၼ်း၊ ပေႃးဝႆႉၸပ်းတူဝ် ၵေႃႈႁႄႉတူဝ်ၽႂ်တူဝ်မၼ်း၊ ပေႃးဝႆႉၼႂ်းၵႃး ၵေႃႈႁႄႉၵင်ႈၼႂ်းၵႃး၊ ပေႃးဝႆႉၼႂ်းႁိူၼ်း ၵေႃႈႁႄႉၵင်ႈၼႂ်းႁိူၼ်း၊ ပေႃးဝႆႉၸပ်းတူဝ် ၵေႃႈႁႄႉၵင်ႈတူဝ်ၽႂ်တူဝ်မၼ်းလႆႈ လီငၢမ်းၶႃႈ။ ဢႃႇမၶၢမ်ႇ ပေႃႈလွင်ႈပယေႃးၵ တေႃးသူႇမိၵ်ႉသႃႇၼႆႉ ဢမ်ႇလႆႈၵူဝ်သေမဵဝ်း၊ ဢမ်ႇလိူဝ်သေ ၵူၼ်းႁဵတ်းၵၢၼ်ၼႂ်းပႃႇႁဵဝ်ႈၼၼ်ႉ။ မိူင်းထႆးၼႆႉ ပိူၼ်ႈႁွင်ႉဝႃႈ ၽဵတ်ႉၸၶၢတ်ႈ ၼႆဝႃႈ။ ဢၼ်ၶဝ်ယူႇၼႂ်းပႃႇႁဵဝ်ႈ မိူဝ်ႈၶဝ်ပႂ်ႉလုမ်းလႃးပႃႇႁဵဝ်ႈၸိူဝ်းၼႆႉ ဢမ်ႇၼၼ်ၵေႃႈ ၸဝ်ႈၾႃႉၶဝ် ၶုၼ်ႁေႃၶမ်းၶဝ် မီးၵူၼ်းသိုၵ်း ဢၼ်လူဝ်ႇလႆႈၵႂႃႇတႅပ်းၶွင်ပႅတ်ႈၼၼ်ႉ ပေႃးၶဝ်တေတႅပ်းၼႆ ၶဝ်ၵေႃႈဢဝ်ၼႆႉႁွႆႈၶေႃးႁႂ်ႈတႅပ်း။ ပေႃးတႅပ်းၶေႃးၵူၼ်းၼႆၼႆႉ ၶဝ်ဢမ်ႇလႆႈၵူဝ်ၶႃႈ။ ၽီမၼ်းၵေႃႈဢမ်ႇမႃးလွၵ်ႇၶဝ်ၼႃႇ၊ ၽီမၼ်းဢမ်ႇမႃးလွၵ်ႇၶဝ်။ ၼႆႉပဵၼ်ထုင်းၸၢမ်ႇ မၼ်းမီးမႃးတႄႇမိူဝ်ႈ ၸဵမ်မိူဝ်ႈသုၶူဝ်ထႆးၶႃႈဝႃႈ၊ ၸဵမ်မိူဝ်ႈသုၶူဝ်ထႆး။ သုၶူဝ်ထႆးၼႆႉ ၵႂၢမ်းတႆးဝႃႈ မိူင်းလူင်သိုင်ႇၶိူဝ်းတႆးၼႃႇ၊ မိူင်းလူင်သိုင်ႇၶိူဝ်းတႆး တိုၵ်ႉမီးၶႃႈ ဝၢၼ်ႈတေႃႈလဵဝ်။ ၵူၺ်းၼႃႇ မီးၵႆၼႃႇ မီးတင်းတႃႈပုၼ်ႉ မၼ်းၵႆႁဝ်းၼႃႇ တေႃႈလဵဝ် ၶဝ်ၵေႃႈလၢတ်ႈၵႂၢမ်းထႆးဢႃႉ။ ပဵၼ်မိူင်း ပဵၼ်တႆးႁဝ်းထႅင်ႈၸုမ်းၼိုင်ႈၵေႃႈယူႇ။ မိူဝ်ႈပၢၼ်ၼၼ်ႉၼႆႉ ပေႃးတူၺ်းၼႂ်းသိုၵ်းပိုၼ်းၼႆႉ ပိူၼ်ႈဝႃႈ တႆးၼႆႉယူႇၵဵင်းမႆႇ ၵဵင်းလၢဝ် ၵဵင်းႁုင်ႈ ၵဵင်းသႅၼ် ၵဵင်းတွင်း ၵဵင်းၶမ်း ၵဵင်းတုင် ယဝ်ႉၵေႃႈယူႇသုၵ်ႉသိုင်ႇၶိူဝ်းတႆးၼႃႇ။ ႁမ်ႉလုၵ်ႉၵႃႈၵဵင်းမႆႇၼႆႉ ပႆလူင်းၵႂႃႇတႄႉ မီးတဵင်ႈၵေႃႈ မိူင်းတေႃႇ မီးတေႃႈလဵဝ် မီးတေႃႇထိုင်တေႃႈလဵဝ် မိူင်းလူင်သိုင်ႇၶိူဝ်းတႆးဢႃႉၼႃႇ မိူင်းလူင်သိုင်ႇၶိူဝ်းတႆး ဢၼ်ႁဝ်းဢၢၼ်ႇၺႃးၼႂ်းပိုၼ်းၼၼ်ႉၼႃႇ တိုၵ်ႉမီးတေႃႇလဵဝ်။ ၵူၺ်းၵႃႈ ၵႂၢမ်းထႆးၼႆႉ ၶဝ်ဢမ်ႇဝႃႈၼၼ်။ ၵႂၢမ်းထႆးၼႆႉ ၶဝ်တႅမ်ႈပဵၼ်ပႃႇလိ သုၶူဝ်ထႆးၼႆၶႃႈ။ ၵႂၢမ်းပႃႇလိၼႆႉ သုၶူဝ်ထႆးၼႆႉ ပွင်ႇဝႃႈႁိုဝ်ၼႆ သုၶူဝ်ၼႆႉ ပွင်ႇဝႃႈ သုၶၼႃႇ သုၶၶျၢမ်းသႃႇၼၼ်ႉၼႃႇ။ သုၶူဝ် သုၶ ၶျၢမ်းသႃႇ သုၶူဝ် သုၶေႃးၼႃႇ ၶျၢမ်းသႃႇ။ ထႆးၵေႃႈထႆး တႆးၼၼ်ႉၼႃႇ ဢၼ်လဵဝ်ၵၼ်ၼႃႇ။ ပေႃးၶဝ်ႁွင်ႉႁဝ်းၼႆ ၶဝ်ၵေႃႈ ၶဝ်ဝႃႈႁဝ်းပဵၼ်ထႆး။ ပေႃးပီႈၼွင်ႉတႆးၼႆႉ ပေႃးၶဝ်ႁွင်ႉႁဝ်းၼႆ ၶဝ်ဝႃႈ ထႆးယႂ်ႇၼႃႇ။ ပေႃးၶဝ်ဝႃႈတူဝ်ႁဝ်းၼႆႉ ၸိူဝ်းသူၼႆႉပဵၼ်ထႆးယႂ်ႇၼႃႇ။ ပေႃးၶဝ်ၶိုၼ်းၸီႉသႂ်ႇတူဝ်ၶဝ်ၶိုၼ်း ၶဝ်သမ်ႉဝႃႈ ႁဝ်းၼႆႉပဵၼ် ထႆးသယၢမ်းၼႆႉဝႃႈ ထႆးသယၢမ်း တူဝ်ၶဝ်ၼႆႉၼႃႇ ပေႃးၶဝ်ၸီႉၶိုၼ်းတူဝ်ၶဝ်ၼႆႉ ၶဝ်ဝႃႈ ႁဝ်းၼႆႉပဵၼ် ထႆးသယၢမ်းၼႃႇ။ ပေႃးၶဝ်ၸီႉသႂ်ႇႁဝ်းၼႆႉ ၶဝ်သမ်ႉဝႃႈ ဢိူဝ်ႈ သူၼႆႉပဵၼ်ထႆးယႂ်ႇၼႆဝႃႈ။ မၼ်းမီးၼႃႇ တီႈမိူဝ်ႈၵွၼ်ႇႁဝ်းသိုၵ်းပိုၼ်း။ ဢၼ်ၼႆႉ ႁွႆႈၶေႃးလႆႈၶႃႈ။ ၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ။ ၺႃးဢတၢတ်ႈ ဢမ်ႇလူဝ်ႇၵႄႈသင်ၶႃႈ။ ဢဝ်ၼႆႉ ႁွႆႈၶေႃးၵေႃႈ လွတ်ႈၽေးလီၼႃႇယဝ်ႉ။ ပိင်ႇၺႃႇဢတၢတ်ႈ ပယေႃးၵပိူၼ်ႈ မၼ်းတေၵႂႃႇၸူးပိူၼ်ႈၶိုၼ်းၵူၺ်းၼႃႇ။ ႁဝ်းၵေႃႈ လွတ်ႈၵႃႇထႃႇၼႆႉ ၵႃႇထႃႇတေပၼ်ၸွမ်းၵႃႈ ၵႃႇထႃႇလွတ်ႈၵူႈဝၼ်းၵူႈၶမ်ႈ ၵၢင်ၼႂ်ပွၵ်ႈ ၵၢင်ၶမ်ႈပွၵ်ႈ လွတ်ႈၵႃႇထႃႇၼႆႉ။ ပေႃးႁဝ်းသွင်ႇ ဢသွင်ႇၼႆႉ ႁဝ်းလူဝ်ႇလွတ်ႈၵႃႇထႃႇၸွမ်း။ ၽုင်းတၶူဝ်း တေလႆႈႁႅင်းဢႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ၶႃႈထွမ်ႇလၢႆးၵၢၼ် ပေႃႈသြႃႇတႃႇသေႇၶႃႈ။ ၵူၼ်းဝၼ်းတိတ်ႉ ဢသၢၵ်ႈ 24 ပီၼႆႉ လူႇသွမ်းတေႃႇသၢၵ်ႈၸေႇႁႃႉၼႃႇ၊ လူႇသွမ်းတေႃႇသၢၵ်ႈၸေႇႁႃႉ။ မၢႆၽူင်းဝႃႈ မၢႆၽူင်းၸဝ်ႈ 09555 ၵၼ်ႇတေႃႇၶႃႈ 0959932957။ လီၶႃႈ လီၶႃႈ လီယဝ်ႉၶႃႈ လီယဝ်ႉၶႃႈ လီယဝ်ႉၶႃႈ။ 95 ၼႆႉ ၵူၼ်းၵျွင်းၵူႈၵေႃႉၼႆႉ လူဝ်ႇၵူႈၵေႃႉ ၵၼ်ႇတေႃႇၶႃႈ။ ၵူၼ်းၵျွင်းၵူႈၵေႃႉၼႆႉ ၸဝ်ႈသၢင်ႇ ၸဝ်ႈၸၢင်း မုၼ်ၸဝ်ႈ ပူႇၵျွင်း ၼၢႆးၶၢဝ် ယသေႇ တၵတ်ႉ ၵူၼ်းယူႇၵျွင်းတင်းသဵင်ႈၼႆႉ တိုၼ်းလူဝ်ႇၶႃႈ 95 ၼႆႉ။ 95 ၼႆႉ ပဵၼ်တူဝ်ၼပ်ႉ ၵူၼ်းယူႇၵျွင်းၵမ်းလဵဝ်ၶႃႈ။ 95 ၼႆႉ ၸဝ်ႈႁဝ်းၼႆႉ သမ်ႉပဵၼ် 095 ယဝ်ႉၵေႃႈ 99 ၼႆႉ ပွင်ႇဝႃႈ 599 ၼႆႉ ၶႅမ်ႉၸႃႉၶႃႈ ၼႃႇ။ ယဝ်ႉၵေႃႈ 993 ၼႆဝႃႈ 32957 ၼႆၶႃႈၼေႃႈ။ ၶႅမ်ႉၵူႈဢၼ် ၶႃႈတေလၢတ်ႈၼႄ ဢထိပ်ႉပႄႇၼႃႇ။ 57 ၼႆႉ 57 ၼႆႉ ပေႃးၸႂ်ႉ 57 ၼႆႉ သင်ဝႃႈ ဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ၸဝ်ႈႁဝ်းမီးသတိပိင်ႇၺႃႇ တွပ်ႇၶႆ ၵႄႈၶႆ လႆႈၸႅင်ႈၸႅင်ႈလႅင်းလႅင်း ၼႆဝႃႈ။ မိူၼ်ၸိူင်ႉၼင်ႇဝႃႈ ၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈ ၶၢဝ်ႇဢမ်ႇၸိုဝ်ႈဢမ်ႇၸႂ်ႈ ပိူၼ်ႈႁဵတ်းဢမ်ႇၸိုဝ်ႈဢမ်ႇၸႂ်ႈ ၸိူဝ်းၼႆႉ ၸဝ်ႈႁဝ်းဢွၵ်ႇၼႃႈ ၵႄႈၶႆလႆႈၸႅင်ႈၸႅင်ႈလႅင်းလႅင်း ၼႆဝႃႈ ၵႃႈ 57 ၼႆႉၼႃႇ။ သမ်ႉထႅင်ႈမဵဝ်းၼိုင်ႈ 57 ၼႆႉသမ်ႉ ပေႃးၵူၼ်းၵေႃႉလႂ် ၶၢၼ်ႉလၢတ်ႈၵႂၢမ်းၼႃႇ တင်းဝၼ်းတင်းဝၼ်း တၵ်ႉသဵင် ဢမ်ႇလၢတ်ႈၽႂ် ဢမ်ႇလၢတ်ႈတေႃႇၽႂ် ဢမ်ႇဢုပ်ႇၽႂ် ၼင်ႈယူႇႁင်းၵူၺ်း။ ပေႃးပိူၼ်ႈလၢတ်ႈတေႃႇၵေႃႈ လၢတ်ႈတေႃႇႁေ ပေႃးပိူၼ်ႈဢမ်ႇလၢတ်ႈတေႃႇ မၼ်းၵေႃႈဢမ်ႇသူၼ်ၸႂ်ၽႂ် ဢမ်ႇလၢတ်ႈတေႃႇၽႂ် ၵူၼ်းၸိူဝ်းၼၼ်ႉၼႃႇ။ ပေႃးသိုဝ်ႉတူဝ်ၼပ်ႉ 57 ဢမ်ႇၼၼ်ၵေႃႈ 75 သႂ်ႇပၼ်ပဵၼ်မၢႆၽူင်းမၼ်းၼႆႉ ပေႃးထႅင်ႈႁေ 3 လိူၼ် ထႅင်ႈ 6 လိူၼ်တၢင်းၼႃႈၼႆႉ မၼ်းပဵၼ်ၵူၼ်းၵႆႉဢုပ်ႇ ၵႆႉလၢတ်ႈ ၵႆႉယုမ်ႉ ၵႆႉၶူဝ် ၵႆႉပႅၵ်ႇ ၶဝ်ႈၵႄႈဢွၵ်ႇၵၢင်ၵူၼ်း ၶႅမ်ႉဝႆႉၵမ်းလဵဝ်ၶႃႈ။ ၵႆႉဢုပ်ႇ ၵႆႉလၢတ်ႈမႃးၵမ်းလဵဝ်ၶႃႈ။ 57 ၼႆႉၼႃႇ ၽွၼ်းလီမၼ်းပဵၼ်ၸိူင်ႉၼၼ်။ လႅတ်းလိူဝ်ၵဝ်ႇ လွင်ႈပိင်ႇၺႃႇ သၢၼ်းသလၢတ်ႇ တၢင်းလၵ်းလႅမ် တၢင်းလႅတ်းသႅဝ်း လွင်ႈပိင်ႇၺႃႇၸွမ်း ပႃးပိင်ႇၺႃႇၶႃႈ။ ပေႃးတူဝ် 5 ၼႆႉ ပဵၼ်ပိင်ႇၺႃႇၶႃႈ။ တူဝ် 7 ၼႆႉသမ်ႉ ဝူၼ်ႉၸဵၼ်းၸႃး ထတ်းသၢင် တူဝ် 7 ၼႆႉၼႃႇ ပေႃးၶဝ်မႃးယူႇၸူးၵၼ်ၼႆႉ လႅတ်းလွင်ႈဝႆႉၽိပ်ႉလၢတ်ႈၸႃၶႃႈ။ ၵမ်းၼႆႉသမ်ႉ 95 ၼႆႉပဵၼ် ၽြႃးတြႃးသင်ႇၶႃႇ ၸဝ်ႈလီၽီမျၢတ်ႈ ၵုမ်းၶွင်း ႁႄႇလူဝ်ႇၶႃႈ။ တိုၵ်ႉတူၺ်း ထၢႆႇထွတ်ႈသူတ်းယူႇ ၵမ်းပေႃးသႃႇထူႉၼႃႇ။ ယဝ်ႉၵေႃႈ 95 ၼႆႉ ၽြႃးတြႃးသင်ႇၶႃႇ သြႃႇသမႃး ပေႃႈမႄႈ ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် ၶုၼ်ၸိၵျႃး ပႂ်ႉပႃးပၼ် ၵူၼ်းမီး 95 ၼႆႉၼႃႇ။ ယဝ်ႉၵေႃႈ ႁဵတ်းတၢင်းလီ ႁၼ်ဢၵျူဝ်းမၼ်းၵမ်းလဵဝ်ၼႃႇ။ လႆႈလွင်းသွမ်းၵေႃႈ ႁၼ်ဢၵျူဝ်းၵမ်းလဵဝ်၊ လႆႈလူႇလႆႈတၢၼ်း လႆႈဝႆႈၽြႃး လႆႈႁဵတ်းၵၢၼ်တၢင်းလီ မဵဝ်းလႂ်ၵေႃႈယဝ်ႉ ဢၵျူဝ်းမၼ်းႁၼ်သိုဝ်ႈၼႃႈတၼ်းတႃၵမ်းလဵဝ်ၶႃႈ 95 ၼႆႉၶႃႈၼႃႇ။ ၵမ်းၼႆႉသမ်ႉ 29 ၶႃႈၼေႃႈ။ 29 ၼႆႉတႄႉ ဢွၼ်ႇဢိတ်းၼိုင်ႈၶႃႈ။ 29 ၼႆႉ ဢွၼ်ႇဢိတ်းၼိုင်ႈ ဢွၼ်ႇဝႆၶႃႈၼႃႇ ဢွၼ်ႇဝႆဢိတ်းၼိုင်ႈ။ လူဝ်ႇလႆႈၼင်ႈသမႃႇထိၶႃႈ။ ပေႃးမီး 29 ၼႆႉ ၵွပ်ႈပိူဝ်ႈဝႃႈ ၸႂ်ႁဝ်းဢွၼ်ႇဝႆ။ ပေႃးၸႂ်ဢွၼ်ႇဝႆၼႆႉ လႅၵ်ႈလၢႆႈငၢႆႈ ယုမ်ႇပိူၼ်ႈငၢႆႈ ယွမ်းပိူၼ်ႈငၢႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 29 ၼႆႉတႄႉ လူဝ်ႇလႆႈၼင်ႈသမႃႇထိ။ ပေႃးၼင်ႈသမႃႇထိၵေႃႈ မၼ်းၵႄႈၶႆလႆႈဢႃႈၶႃႈၼႃႇ။ မၼ်းဢွၼ်ႇဝႆၼႃႇ မၼ်းလႅၵ်ႈလၢႆႈငၢႆႈ မၼ်းမိူၼ်ၶႃးသႂ်ၵၢင်ၵွင်း လူမ်းထွင်းတၢင်းလႂ် ၵိူင်းတၢင်းၼၼ်ႉ ႁဵတ်းၼႆၶႃႈၼႆႉ 29 ၼႆႉၼႃႇ။ ၵွပ်ႈၼၼ် ၼႂ်းၼင်ႈသမႃႇထိၶႃႈ။ ၵမ်းၼႆႉ 3223 ၼႆႉ ပဵၼ်ဢၸုၼ်းၶႃႈ။ 3223 ၼႆႉ ပဵၼ်ဢၸုၼ်း။ ၵူၼ်းႁဝ်းၶႃႈၼႆႉ ၽႂ်ၵေႃႈၶႂ်ႈလႆႈၵူႈၵေႃႉ ဢၸုၼ်းၼႆႉၼေႃႈ။ ပေႃးပဵၼ်မၢဝ်ႇပဵၼ်သၢဝ်ၵေႃႈ လူဝ်ႇမီးဢၸုၼ်း၊ ပေႃးပဵၼ်ၵူၼ်းၵႃႉၵူၼ်းၶၢႆၵေႃႈ လူဝ်ႇမီးဢၸုၼ်း၊ ပေႃးပဵၼ်ၵူၼ်းယူႇၼႂ်းတူင်ႇဝူင်းၵူၼ်းၼႆၵေႃႈ လူဝ်ႇမီးဢၸုၼ်း။ ၵေႃႈ 3223 ၼႆႉ ပဵၼ်ဢၸုၼ်းၶႃႈ။ ၼႆႉၵေႃႈ ဢွၼ်ႇဢိတ်းၼိုင်ႈၼႃႇ ၵူၺ်းၵႃႈပဵၼ်ဢၸုၼ်းၼႃႇ။ ၵေႃႈမၼ်းမီး 95 ယူႇတၢင်းၼႃႈတၢင်းလင်လႄႈ မၼ်းၵေႃႈၸႂ်ႉလႆႈယူႇၶႃႈ။ ၵေႃႈမႃးထိုင် 93 ၶႃႈၼေႃႈ။ 93 ၼႆႉသမ်ႉ ၵၢၼ်ၶေႉၶဵင်ႇ ၵၢၼ်တေႃႇလွင်း ၵၢၼ်ႁဵတ်းသၢင်ႈ ၵူႈလွင်ႈၵူႈပၢႆးၼႆႉ ဢွင်ႇပေႉပိူၼ်ႈၶႃႈ။ ဢမ်ႇမီးၶႃႈ ၼမ်ႉၽိုင်ႈ။ 93 ၼႆႉ ႁဵတ်းလွင်ႈၵၢၼ်ငၢၼ်းၵူႈလွင်ႈ ဢွင်ႇပေႉပိူၼ်ႈ။ ၼင်ႇႁိုဝ်တေပေႉပိူၼ်ႈၼႆ ထတ်းသၢင် ထတ်းသၢင် ယဝ်ႉၵေႃႈ ဝၢင်းၽႅၼ်ယူႇ ႁင်းၵူၺ်းတႃႇသေႇ ၼႆဝႃႈ 93 ၼႆႉၼႃႇ။ ထတ်းသၢင် ထတ်းသၢင် ယဝ်ႉၵေႃႈ ဝၢင်းၽႅၼ် ႁင်းၵူၺ်းတႃႇသေႇ။ ၵၢၼ်ဝၢင်းၽႅၼ် ၼိုင်ႈ ၵၢၼ်ဝၢင်းၽႅၼ် သွင် ၵၢၼ်ဝၢင်းၽႅၼ် သၢမ် မီးတႃႇသေႇ။ ဝၢင်းၽႅၼ်ဝႆႉသၢမ်ၶၼ်ႈတွၼ်ႈ။ ပေႃးၽႅၼ်ၼိုင်ႈဢမ်ႇပဵၼ်ၵေႃႈ ၽႅၼ်သွင်တေပဵၼ်ယူႇ၊ ပေႃးၽႅၼ်သွင်ဢမ်ႇပဵၼ်ၵေႃႈ ၽႅၼ်သၢမ်ၼႆႉ တေၸႂ်ႉလႆႈယူႇ။ ၼႆႉပဵၼ်ၵူၼ်းမီးတူဝ်ၼပ်ႉ 93။ ၵမ်းၼႆႉသမ်ႉပဵၼ် 99 ၼႃႇ။ 99 ၼႆႉ ပဵၼ်ၵူၼ်းတီႈႁူႉလွင်ႈၼႃႈဢွၼ်တၢင်းၶႃႈ။ ဢီႈသင်တေၵိူတ်ႇၶိုၼ်ႈ ဢီႈသင်တေပေႃႇမႃး တေႁူပ်ႉၺႃးၸိူင်ႉႁိုဝ် ၽႂ်တေမႃးႁႃ တေႁူပ်ႉၺႃးပၼ်ႁႃၸိူင်ႉႁိုဝ်ႁႃႉ တေႁူပ်ႉၺႃးလွင်ႈၸိူင်ႉႁိုဝ်ႁႃႉၼႆ တေႁူႉဢွၼ်တၢင်းပိူၼ်ႈတႃႇသေႇဝႃႈ 99 ၼႆႉ။ တေၵႂႃႇတၢင်းမိူဝ်ႈၼႆႉၼႆႉ ႁဝ်းတေၵႂႃႇၼႆႉ တေပဵၼ်ႁိုဝ်ၼႆႉ ၼႂ်းၸႂ်ၼႆႉ ႁူႉဝႆႉဢွၼ်တၢင်းဢႃႈ ဝႃႈတေပဵၼ်ၼႆဢႃႈၼႆႉ ႁူႉဝႆႉဢွၼ်တၢင်းဢႃႈ။ 99 ၼႆႉ ပဵၼ်ဢၼ်ဝႃႈ ႁူႉလူင်ႈၼႃႈဢွၼ်တၢင်းဝႆႉတႃႇသေႇ ၵူႈလွင်ႈၵူႈမဵဝ်းၶႃႈၼေႃႈ။ ၵမ်းၼႆႉသမ်ႉ 59 95 ၵေႃႈ မိူဝ်ႈၵႆႈလၢတ်ႈၵႂႃႇဝႃႈ ႁဵတ်းသင်ၵေႃႈ ႁၼ်ဢၵျူဝ်းမၼ်း သိုဝ်ႈၼႃႈတၼ်းတႃ၊ ၵႃႈပဵၼ်ၵၢၼ်တၢင်းလီ ၵူႈလွင်ႈၵူႈမဵဝ်း လႆႈလွင်းသွမ်း လႆႈလူႇမွၵ်ႇ လႆႈႁဵတ်း လႆႈဝႆႈၽြႃး ၵႃႈပဵၼ်ၵၢၼ်တၢင်းလီ ၵူႈလွင်ႈၵူႈပိူင်ၼႆႉၼႃႇ ႁၼ်ဢၵျူဝ်းမၼ်း သိုဝ်ႈၼႃႈတၼ်းတႃ ႁၼ်ဢၵျူဝ်းမၼ်းၵမ်းလဵဝ်ၶႃႈ 95 59 ၼႆႉၼႃႇ။ ၵႃႈၼႆႉၵေႃႈ ၶႅမ်ႉလႅပ်ႈဢဝ်ၼေႃႈ။ မႂ်ႇသုင်ၶႃႈ။ သျႄးပၼ် ၸွတ်ႇတူဝ်ႈၵမ်ႇၽႃႇဝႃႈ။ ၶွပ်ႈၶုၼ်းၶႃႈ ၶွပ်ႈၸႂ်ၶႃႈ။ ၵူၼ်းဝၼ်းဢင်ႇၵႃႇ ၶႂ်ႈတူၺ်းပဵၼ်ႁိုဝ်ၽွင်ႈၼႆၼႆႉ ပႆႇၸႂ်ႈၵႂၢမ်းထၢမ်ၶႃႈ ပႆႇၸႂ်ႈၵႂၢမ်းထၢမ်။ ၵႂၢမ်းထၢမ်ၵူၼ်းၼႆႉ ပိူၼ်ႈလၢတ်ႈဝႃႈ ၶႃႈ ၵိူတ်ႇဝၼ်းဢင်ႇၵႃႇ ဢသၢၵ်ႈ 50 ပီၼႆႉ ပဵၼ်ႁိုဝ်ၶႃႈၼႆ။ ၼႆႉပဵၼ်ၶေႃႈထၢမ်။ ပေႃးႁဝ်းၵႂႃႇထၢမ်ဝႃႈ ၵူၼ်းဢင်ႇၵႃႇၼႆႉ ပဵၼ်ႁိုဝ်ၶႃႈ ပီၼႆႉၼႆ ဢမ်ႇၸၢင်ႈတွပ်ႇၶႃႈ၊ မၼ်းဢမ်ႇၸႂ်ႈၵႂၢမ်းထၢမ်ၶႃႈ။ ၶေႃႈထၢမ်မၼ်းၽိတ်းဝႆႉၼႃႇ၊ မၼ်းဢမ်ႇၸၢင်ႈတွပ်ႇၶႃႈ။ ပေႃးၶႂ်ႈလႆႈၶေႃႈတွပ်ႇ လူဝ်ႇလႆႈထၢမ်ဝႃႈ ၶႃႈၵိူတ်ႇဝၼ်းဢင်ႇၵႃႇ ဢသၢၵ်ႈ 50 ပဵၼ်ႁိုဝ်ၶႃႈ ပီၼႆႉၼႆ။ ဝၼ်းတၼင်းၵၼူၺ်ႇ ဢသၢၵ်ႈ 43။ ၵူၼ်းဝၼ်းတၼင်းၵၼူၺ်ႇ ဢသၢၵ်ႈ 43 ပီၼႆႉ ၽိတ်းၵၼ်တင်းပီၶႃႈ။ သတိ သူပ်းၵႂၢမ်း ၵူႈၶိင်ႇၵူႈယၢမ်း ၵူႈတီႈၵူႈတၢင်း ၵူႈယၢင်ႈၼႃႇ၊ တေယၢင်ႈၵႂႃႇတၢင်းလႂ် တေၵိၼ် တေၼွၼ်း တေၵႂႃႇတေပႆ တေႁဵတ်းတေသၢင်ႈ တေဢုပ်ႇတေဢူဝ်း ၸိူင်ႉႁိုဝ်ၵေႃႈယဝ်ႉ သူပ်းၵႂၢမ်းၼႆႉ တေလႆႈသတိ ဝီႇရိယ တႄႉတႄႉၼႃႇ။ ၵူၼ်းၵိူတ်ႇတၼင်းၼူၺ်ႇ ဢသၢၵ်ႈ 43 မိူၼ်ၵၼ်ၵူႈၵေႃႉၼႃႇ၊ မိူၼ်ၵၼ်ၵူႈၵေႃႉ။ လိူဝ်သေ ၸၢင်ႈမီး လွင်ႈဢမူႉတြႃး ၶိုၼ်ႈလုမ်းၶိုၼ်ႈၸၢႆး ၶိုၼ်ႈလုမ်းတြႃးယဝ်ႉၵေႃႈဢမ်ႇၵႃး ၸၢင်ႈၺႃး ပိူၼ်ႈမၢပ်ႇ ပိူၼ်ႈမႂ် ဢမ်ႇၼၼ်ၵေႃႈ ၸၢင်ႈပဵၼ်ၸႂ် ဢမ်ႇလီ ႁႄႉလွင်ႈႁႄႉမဵဝ်းၵေႃႈပဵၼ်လႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝႆႈၽြႃးၵူႈဝၼ်းၵူႈဝၼ်းၼႃႇ၊ ယဝ်ႉၵေႃႈ တႆႈတဵၼ်းၸူႇ တႆႈတဵၼ်းႁႄႉၽေးႁႄႉၼႃႇ။ ၵႃႈၼၼ်ႉၵေႃႈလႄႈၼႃႇ သိုပ်ႇၵႂႃႇထႅင်ႈ 097 899 26198 ဢၼ်ၼႆႉလီယဝ်ႉၶႃႈ လီယဝ်ႉၶႃႈ။ 096 6659 69615 ဢၼ်ၼႆႉၶႅမ်ႉယဝ်ႉၶႃႈ လီယဝ်ႉၶႃႈ။ 097 895 69416 ဢၼ်ၼႆႉၵေႃႈလီယဝ်ႉၶႃႈ။ ၶႃႈမႄႈ 097 878 26297 လီယဝ်ႉၶႃႈ ၸႂ်ႈလႄႈ။ 09445588839 ဢၼ်ၼႆႉၵေႃႈ ၸႂ်ႈလႄႈၶႃႈၼေႃႈ။ လႆႈၶႃႈ ၶၢဝ်းယၢမ်းလႆႈၶႃႈဝႃႈ ၶၢဝ်းယၢမ်းလႆႈၶႃႈ။ မိူဝ်ႈၽုၵ်ႈၵွႆႈတူၺ်းထႅင်ႈၼႃႈ တိုၵ်ႉငႃႈတေတူၺ်းထႅင်ႈၵေႃႉၼႆႉ ၵေႃႈ ၸူဝ်ႈမူင်းပၢႆဝႃႈၼႆၼႃႈ ၸူဝ်ႈမူင်းပၢႆဝႃႈ ၵမ်းၶဝ်တေတတ်းၶႃႈပဵၼ်သွင် မၼ်းတေၵႂႃႇလူင်းပဵၼ်သွင်တွၼ်ႈပႅတ်ႈ ပေႃးဝၼ်းလိူဝ်ၼႃႈ မၼ်းၵႂႃႇလူင်းၼႂ်းယူႇထုပ်ႉလႄႈ။ ၵေႃႈၸိူင်ႉၼၼ်ၵေႃႈ မိူဝ်ႈၼႆႉၵေႃႈ ဢဝ်ၵႃႈၼႆႉၵွၼ်ႇၼႃႈ ႁၢၼ်ႉၸႂ်သေၵမ်းၶႃႈ။ ပေႃးဝႃႈမိူဝ်ႈၽုၵ်ႈႁူပ်ႉၵၼ်ထႅင်ႈ ႁဵတ်းၵေႃႉၵၼ်ၵႂႃႇ ဝႆႉၸႂ်လီၸႂ်ငၢမ်း ဝႆႉၸႂ်ငိုၼ်းၸႂ်ၶမ်း ဝႆႉၸႂ်ယဵၼ်ၸႂ်ယၢဝ်း ၸႂ်ယဵၼ်ဝူၼ်ႉၵႂၢင်ႈ ၵေႃႇသၢင်ႈၶိူဝ်းႁိူင်း တႃႇဝၢၼ်ႈမိူင်းၵတ်းယဵၼ် ၸႂ်ယဵၼ်ဝူၼ်ႉၵႂၢင်ႈ ၵေႃႇသၢင်ႈၶိူဝ်းႁိူင်း တႃႇဝၢၼ်ႈမိူင်းၶိုၼ်းလီ ဢုပ်ႇလွင်ႈလီ ဝူၼ်ႉလွင်ႈလီ ႁဵတ်းလွင်ႈလီ ယႃႇသႄႉၵၼ် ယႃႇၼႄးၵၼ် ယႃႇယႃႉၵၼ် မူၼ်ႉမႄးၵၼ် ပၼ်တၢင်းႁူႉၵၼ် ႁႂ်ႈပႃးၵၼ်ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆးၼႆႉ မိူင်းထႆးၼႆႉ ပိူၼ်ႈယူႇၸွမ်းၵၼ်ၵျေႃႇၼႃႇ။ ၵူၼ်းၸၢဝ်းၶိူဝ်းလႂ်ၵေႃႈ ပိူၼ်ႈယူႇတႂ်ႈႁူမ်ႈမုၼ်ယႂ်ႇၶုၼ်ႁေႃၶမ်း ပဵၼ်မိူင်းမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း မီးသိၼ်မီးထမ်း မီးတြႃးၽဵင်ႇပဵင်း ၵျေႃႇၼႃႇ။ ယွၼ်းႁႂ်ႈမိူင်းတႆးႁဝ်းလႆႈၵတ်းယဵၼ် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၼေႃႈ။ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းလၢႆးၵၢၼ် ၸၢၵ်ႇမိူင်းလီတင်းလၢႆၵေႃႈ ၵူႈၵေႃႉၵူႈၵူၼ်း ယွၼ်းႁႂ်ႈၵူႈၵေႃႉၸဝ်ႈ ၵူႈၸဝ်ႈ ယူႇလီမီးငိုၼ်း မီးငိုၼ်းမီးၶမ်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉ ၵူႈၵူၼ်း ၵူႈၸဝ်ႈ သေၵမ်းၶႃႈ။ မႂ်ႇသုင်ၶႃႈ။